လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႇ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိူဝ်ႈၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိူဝ်ႈတႃၺၢၼ်ႇပိင်ႇၺႃႇ။ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆႉ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း၊ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇ ၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်း ၸီႉသင်ႇလႆႈၼႆႉ တွင်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ၶဝ်ႈယဝ်ႉယႃႇပေဢွၵ်ႇၼႆၵေႃႈ ဢမ်ႇဝႃႈလႆႈ၊ ဢွၵ်ႇယဝ်ႉယႃႇပေၶဝ်ႈၼႆၵေႃႈ ဢမ်ႇဝႃႈလႆႈ၊ ပွင်းယဝ်ႉယႃႇပေဝႅပ်ႈၼႆၵေႃႈ ဢမ်ႇဝႃႈလႆႈ၊ ဝႅပ်ႈယဝ်ႉယႃႇပေပွင်းၶိုၼ်းၼႆၵေႃႈ ဢမ်ႇဝႃႈလႆႈ။ ၶဝ်ႈယဝ်ႉၼႆ ပေႃးမၼ်းဢမ်ႇဢွၵ်ႇၵေႃႈတၢႆ၊ ဢွၵ်ႇယဝ်ႉၼႆ မၼ်းဢမ်ႇၶဝ်ႈၶိုၼ်းၵေႃႈတၢႆ၊ ပွင်းယဝ်ႉၼႆ မၼ်းဢမ်ႇဝႅပ်ႈၵေႃႈတၢႆ၊ ဝႅပ်ႈယဝ်ႉၼႆ မၼ်းဢမ်ႇပွင်းၶိုၼ်းၼႆၵေႃႈတၢႆ။ ဢၼ်ၼႆႉ မၼ်းမွၵ်ႇၼႄလွင်ႈတၢင်းတီႈဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းဢၼ်ႁိုဝ်သေလွင်ႈ။ ယွၼ်ႉပိူဝ်ႈသင်၊ ယွၼ်ႉဝႃႈ ႁဝ်းဢမ်ႇဢုပ်ႉပိူင်ႇၽွင်းငမ်းၸီႉသင်လႆႈ။ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼၼ်ႉ ဢမ်ႇၶႂ်ႈထဝ်ႈၵေႃႈထဝ်ႈမႃး၊ ဢမ်ႇၶႂ်ႈပဵၼ်ၵေႃႈတေလႆႈပဵၼ်၊ ဢမ်ႇၶႂ်ႈတၢႆၵေႃႈ ႁူႉဝႃႈတေလႆႈတၢႆမၢၼ်ႇမၢၼ်ႇ။ ၵွပ်ႈပိူဝ်ႈၼၼ်လႄႈ ၶိုဝ်းႁဝ်းပေႃးပွင်ႇၸႅင်ႈလႅင်းၸႂ်ဝႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ ႁဝ်းဝႃႈမၼ်းပဵၼ်ဢၼတ်ႉတ။ ပေႃးႁူႉဝႃႈ တူဝ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းတႄႉၼႆၵေႃႈ ႁဝ်းၵေႃႈတေဢမ်ႇႁၵ်ႉတူဝ် ၵူဝ်တၢႆၼၼ်ႉ။ ပေႃးယင်းတိုၵ်ႉယုမ်ႇဝႃႈပဵၼ်ၶွင်ႁဝ်းၼႆၵေႃႈ ႁဝ်းၵေႃႈႁၵ်ႉမၼ်း လုမ်းလႃးပွတ်ႈသုၵ်ႈသီ ၽူဝ်းသူၺ်ႇ ႁဝ်းတေႁၵ်ႉမၼ်းၼႃႇ ၵူၺ်းၵႃႈမၼ်းဢမ်ႇႁၵ်ႉႁဝ်းၼႃႇ။ ၵေႃႈၼႆ သွင်မႃးၼႆႉ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉသေဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တီႈဢၼ်မၼ်းၽူင်ႉပိဝ်ၵႂႃႇတၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တီႈမၼ်းဝူၼ်ႉလွင်ႈတၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်း၊ တီႈဢၼ်ဝူၼ်ႉသင်လႃးလႃးၼၼ်ႉၼႆၵေႃႈ သမ်ႉမိူၼ်ၼင်ႇၵူၼ်းတႃမွတ်ႇ။ ၼႆၵေႃႈ ႁူႉႁၼ်တၼ်းၸွမ်းမၼ်းၼႆလႄႈ ၶိုဝ်းႁဝ်းမေႃၽႃႈဝၢင်း မိူၼ်ၼင်ႇဢၼ်ဝႃႈမႃးၼႆႉ။ တႄႉၼႆႉ ပေႃးမၼ်းၽူင်ႉၵႂႃႇ ၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်ၼႃႇ မိူၼ်လိင်းဢႃႈ ၸႂ်ႁဝ်းၼႆႉ ဝႆးလိူဝ်လိင်းထႅင်ႈၵွၼ်ႇ။ လႅၼ်ၵိင်ႇၼိုင်ႈ ဢဝ်ၸပ်းၵႅၼ်ႇၵိင်ႇၼိုင်ႈ၊ လႅၼ်တူၼ်ႈၼိုင်ႈ ဢဝ်ၸပ်းတူၼ်ႈၼိုင်ႈ၊ လႅၼ်ႁူၺ်ႈၼိုင်ႈ ဢဝ်ၸပ်းႁူၺ်ႈၼိုင်ႈ၊ လႅၼ်မိူင်းၼိုင်ႈ ဢဝ်ၸပ်းမိူင်းၼိုင်ႈ၊ ဝၢၼ်ႈၼိုင်ႈ ဢဝ်ၸပ်းဝၢၼ်ႈၼိုင်ႈ၊ ဢိူင်ႇၼိုင်ႈ ဢဝ်ၸပ်းဢိူင်ႇၼိုင်ႈ။ ၸႂ်ၼႆႉ မၼ်းဝႆးၵၼ်ၼၼ်ႉၼႃႇ။ ပေႃးတေၵႂႃႇႁႄႉႁပ်ႉတပ်ႉမၼ်း ဢဝ်ၸႂ်ဝႃႈလုမ်းလုမ်းတႄႉၵေႃႈ မၼ်းဢမ်ႇယဝ်ႉ။ ထိုင်တီႈၵမ်းလိုၼ်းသုတ်းမႃးၼႆႉ ယွၼ်ႉပိူဝ်ႈသင်လႄႈ ပဵၼ်တၢၼ်ႇၼႆႉလႃႇ။ ယွၼ်ႉဝႃႈ ၸႂ်တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉၼႆၵေႃႈ မၼ်းဢမ်ႇၸႂ်ႈၸႂ်ၶွင်ႁဝ်း၊ မၼ်းပဵၼ်ဢၼတ်ႉတ။ ပေႃးမၼ်းပဵၼ်ၶွင်ႁဝ်းတႄႉၵေႃႈ ႁဝ်းသင်ႇမၼ်းလႆႈလူး။ ၸႂ်ၼႆႉ ႁိုဝ်ပဵၼ်ၼၼ်လႄႈ ႁိုဝ်ပဵၼ်ၼႆလႄႈ ႁဝ်းလူဝ်ႇသင်ႇလႆႈ၊ ၵူၺ်းၵႃႈ မၼ်းဢမ်ႇသင်ႇလႆႈၼႃႇ။ မၼ်းဢမ်ႇၸၢင်ႈၵႂႃႇႁႄႉႁပ်ႉတပ်ႉသင်ႇမၼ်းလႆႈ။ ယွၼ်ႉပိူဝ်ႈၼၼ်လႄႈ ဢၼ်လႂ်တီႈဢၼ်ႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉ ႁွင်ႉဝႃႈပဵၼ်ဢၼ်လႃႇ၊ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ တႄႇဝႃႈ ၸႂ်ၼႆႉၵေႃႈ ပဵၼ်ဢၼတ်ႉတ။ ပေႃးႁူႉဝႃႈ ၸႂ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼႆၸိုင် ႁဝ်းၵေႃႈတေဢမ်ႇႁၵ်ႉတူဝ်ၵူဝ်တၢႆ။ ဢၼ်ႁဝ်းႁၵ်ႉတူဝ်ၵူဝ်တၢႆၼႆႉ ၵွပ်ႈပိူဝ်ႈ ႁဝ်းမီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်းဝႃႈ ပဵၼ်တူဝ်ႁဝ်းၸႂ်ႁဝ်းၼၼ်ႉၼႃႇ။ ထိုင်တီႈ ႁူႉဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၸႂ်ႁဝ်းၼႆၵေႃႈ ႁဝ်းၵေႃႈတေဢမ်ႇပေႃးၵူဝ်မၼ်းၼၼ်ႉၼႃႇ။ ပေႃးႁဝ်းဢမ်ႇႁူႉလႃးလႃးၼႆၵေႃႈ ၵူဝ်မၼ်းၼၼ်ႉၼႃႇ။ ဢၼ်ႁဝ်းဢမ်ႇႁူႉ မၼ်းၵေႃႈႁူႉမႃးၽွင်ႈ။ ဢၼ်ႁဝ်းႁူႉဢီႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းသိုပ်ႇႁူႉၼမ်ၼမ်ထႅင်ႈ။ ဢၼ်ႁဝ်းသိုပ်ႇႁူႉၼမ်ၼမ်ယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းသိုပ်ႇႁူႉတႄႉတႄႉ တေႃႇထိုင်ႁဝ်းပေႃးၸုၼ်ႉၽႃဝၢင်းလႆႈတႄႉ။ ၵမ်းၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၽီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉ မၼ်းၸိူၵ်ႈဢၼ်မူၼ်ႈဢၼ်ပျေႃႇဢၼ်သိူဝ်း မၼ်းသမ်ႉၵူဝ်ဢၼ်တုၵ်ႉၶၶၢၼ်ၸႂ်။ ဢၼ်ပျေႃႇမူၼ်ႈသိူဝ်းၼၼ်ႉၼႆႉ မီးတီႈလႂ်ယူႇ ဝၢၼ်ႈလႂ် မိူင်းလႂ် ၸွၵ်းလႂ် ၸဵင်ႇလႂ်ၼႆၵေႃႈ ပၢႆႈၶဝ်ႈၵႂႃႇႁႃၸူးမၼ်းတိၵ်းတိၵ်း ၵွပ်ႈပိူဝ်ႈၶႂ်ႈလႆႈမၼ်း။ ဢၼ်တုၵ်ႉၶၼၼ်ႉၼႆႉ ယူႇတီႈလႂ်ၼႆၵေႃႈ ၶိုင်ပွင်ၵၢၼ်တႃႇတေပၢႆႈ။ တႄႇဝႃႈ ၼႂ်းလေႃးၵႃႉၼႆႉၼႆႉ တီႈလႂ်မၼ်းသၢမ်းသႃႇ တီႈလႂ်မၼ်းၵတ်းယဵၼ် တီႈလႂ်မၼ်းမၢၵ်ႈမီး တီႈလႂ်ႁဵတ်းလႆႈႁႃငၢႆႈၼၼ်ႉ ယုမ်ႇယမ်ဝႃႈ တီႈၼၼ်ႈပဵၼ်မိူင်းမူၼ်ႈမိူင်းပျေႃႇ။ တီႈလႂ်မၼ်းမီးသိုၵ်းမီးသိူဝ် မီးလွင်ႈတၢင်းသုၵ်ႉသၵ်ႉ မီးလွင်ႈတၢင်းတိုၵ်းတေႃးၵၼ် မီးလွင်ႈတၢင်းၼိပ်ႉၸၢၵ်ႈတဵၵ်းတဵင်ၵၼ်ၼႆၵေႃႈ ယုမ်ႇယမ်ဝႃႈ ၽႂ်ၵေႃႈတေဢမ်ႇၶႂ်ႈယူႇ။ ႁၵ်ႉၵႃႈႁိုဝ် တီႈယူႇတီႈသဝ်းႁဝ်း ဝၢၼ်ႈႁဝ်း မိူင်းႁဝ်း ႁႆႈၼႃးသူၼ်ၶွင်ႁဝ်း တီႈၽင်ႁူၵ်ႉၽင်ႁႄႇၶွင်ႁဝ်းၼၼ်ႉၼႆၵေႃႈ ႁၵ်ႉၵႃႈႁိုဝ်ၼႆၵေႃႈ ၵႃႈၵႃႈတေလႆႈၽၢတ်ႇ။ ဝႆႉၵႃႈၽၢတ်ႇမႃးၼႆၼၼ်ႉ သမ်ႉတေလႆႈမႃးႁႃၸူး တီႈဢၼ်ဝၢၼ်ႈမိူင်းၵတ်းယဵၼ် တီႈဢၼ်မၼ်းမီးၽေးမီးၶဵၼ် တီႈလႂ်မၼ်းသၵ်ႉသႃႇ တီႈလႂ်မၼ်းႁဵတ်းငၢႆႈႁႃငၢႆႈ ၼႆၵေႃႈ ပိူၼ်ႈၵေႃႈဢွၼ်ၵၼ်သွၵ်ႈႁႃ လွင်ႈတၢင်းၸိူင်ႉၼၼ်။ ၼႂ်းလေႃးၵုတ်ႉတရႃႇၼၼ်ႉ ၼႆၵေႃႈမိူၼ်ၵၼ်ၼင်ႇၵဝ်ႇ။ တီႈလႂ်မၼ်းပဵၼ်မိူင်းၵတ်းယဵၼ် တီႈဢၼ်ဢမ်ႇမီးၽေးၶဵၼ်ၼၼ်ႉ တီႈမၼ်းပဵၼ် ၼိၸ်ႉၸ သၼ်ႇတိ သုၶ ဢမတထၢၼ်ႇၼၼ်ႉၼႆၵေႃႈ ဢမ်ႇဝႃႈၶိူဝ်းလႂ် ဢမ်ႇဝႃႈၸိူဝ်ႉၶိူဝ်းၽႃႇသႃႇလႂ်ၼႆၵေႃႈ ၶိုင်ပွင်ၵၢၼ်တႃႇတေႁႃၵၼ်ယူႇ။ တေႃႇထိုင်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ ပေႃးႁႃလႆႈမႃးၼၼ်ႉ မၼ်းၸဝ်ႈၵေႃႈႁႃမႃး ဢမ်ႇၸႂ်ႈဝၼ်းသွင်ဝၼ်း လႆႈၶၢဝ်းယၢမ်းပဵၼ် ဢၢၼ်ႇႁူဝ်လၢႆၵမ်ႇၽႃႇ ဢၢၼ်ႇႁူဝ်ဢသင်ႇၶႆႇမၼ်းၵွၼ်ႇၼႃႇ။ ၽြႃးပဵၼ်ၸဝ်ႈၼႆႉ မီးယူႇသၢမ်သူႇလူး။ သတ်ႉထႃႇထိၵၽြႃးပဵၼ်ၸဝ်ႈ၊ ဝီႇရိယထိၵၽြႃးပဵၼ်ၸဝ်ႈ၊ ပိင်ႇၺႃႇထိၵၽြႃးပဵၼ်ၸဝ်ႈၼႃႇ။ မၢင်ၸဝ်ႈတေလႆႈသၢင်ႈပႃႇရမီႇ 16 ဢသင်ႇၶႆႇပၢႆသႅၼ်ၵမ်ႇၽႃႇ၊ 8 ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ မိူၼ်ၼင်ႇၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ပဵၼ် 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ လႆႈဝႃႈ ပွတ်းလိူဝ်ပိူၼ်ႈ၊ ယဝ်ႉၵေႃႈ ဢသၢၵ်ႈၵေႃႈ ပွတ်းလိူဝ်ပိူၼ်ႈ၊ ၺၢၼ်ႇပိင်ႇၺႃႇၵေႃႈ ပဵၼ်ႁွင်ႉဝႃႈ ပဵၼ်ပိင်ႇၺႃႇထိၵလူး။ မိူၼ်ႁဝ်းဝႃႈ ပဵၼ်လုၵ်ႈ မႃးထူပ်းၺႃး သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၵေႃးတမၼႆႉၵေႃႈ ထူပ်းၺႃးၽြႃးပဵၼ်ၸဝ်ႈ ပိင်ႇၺႃႇထိၵၽြႃးပဵၼ်ၸဝ်ႈ။ ဢၼ်ၼႆႉၵေႃႈ ပိူဝ်ႈသင်ၼႆၵေႃႈ ၵွပ်ႈပိူဝ်ႈၶႂ်ႈႁႃဢၼ်သၼ်ႇတိသုၶတႄႉတႄႉ။ ၽြႃးပဵၼ်ၸဝ်ႈႁဝ်းၵေႃႈ ယၢမ်ႈပဵၼ်မႃးသဵင်ႈသဵင်ႈ၊ ဢၼ်ယၢမ်ႈပဵၼ်မၼ်းမီးဢႃႈ၊ ပဵၼ်ၶုၼ်ဝၢၼ်ႈၶုၼ်မိူင်း ပဵၼ်ၶုၼ်ၸၵ်ႉၵဝတ်ႉတိ ဢုပ်ႉတင်းသီႇၵုၼ်ဢႃႈ။ မၼ်းမီးၼႂ်းဝတ်ႉထု တီႈၽြႃးပဵၼ်ၸဝ်ႈႁဝ်း ယၢမ်ႈပဵၼ် ဢုပ်ႉၼႂ်းၵုၼ်သီႇၵုၼ်မႃးၼၼ်ႉ။ မၼ်းသမ်ႉမီးပႃႇရမီႇ ၽုင်းတၶူဝ်း ၶႅၼ်ႇၼႃႇ ၶႂ်ႈလႆႈသင် လူဝ်ႇၸိူင်ႉႁိုဝ် ၶိူင်ႈလၢၵ်ႈၼၢၵ်ႈၸိူင်ႉႁိုဝ်ၼႆၵေႃႈ ပေႃးဝႃႈမၼ်းဝူၼ်ႉၵႄႈ ပေႃးမၼ်းၶႂ်ႈလႆႈၼႆၵေႃႈ တူၵ်းလူင်းမႃးၵမ်းလဵဝ်။ ၼမ်ႉၵတ်ႉမိူဝ်ႈၽြႃးပဵၼ်ၸဝ်ႈႁဝ်း ပဵၼ်ၼေႃႇဢလွင်းၼႆႉ ၵေႃႈၼႆ ပေႃးမၼ်းပျေႃႇၼႂ်းလူၵ်ႈလေႃးၵ ၼႂ်းၵုၼ်သီႇၵုၼ်ယဝ်ႉၼႆ လႆႈဢိမ်ႇဝႃႈ။ ဢလူဝ်း ဢၼ်ပျေႃႇလိူဝ်ၼႆႉၼႆႉ မီးထႅင်ႈႁႃႉၼႆဝႃႈ။ ပျေႃႇလိူဝ်ၼႆႉၼႆႉ မီးဢိူဝ်ႈၸဝ်ႈ မီးတီႈလႂ်လႃႇ မီးမိူင်းၽီဢိူဝ်ႈၼႆ။ မိူင်းၽီတီႈလႂ်ၼႆ မိူင်းၽီၸတုမႁႃႇရႃႇၸိၵႃႉဢိူဝ်ႈၼႆဝႃႈ။ ပေႃးၼၼ်မိူဝ်း ႁဝ်းမိူဝ်းပျေႃႇတီႈမိူင်းပုၼ်ႉ။ မၼ်းၵေႃႈၶိုၼ်ႈမိူဝ်း မိူင်းၸတုမႁႃႇရႃႇၸိၵႃႉ တီႈဢၼ်မိူင်းၽီၶုၼ်သီႇၸဝ်ႈၶဝ်ယူႇၼၼ်ႉ။ ၶုၼ်ၽီသီႇၸဝ်ႈၼၼ်ႉ ၸင်ႇတေဢၢပ်ႈပၼ် ႁိုင်ပဵၼ်ၶုၼ်ၼႂ်းမိူင်းၽီဝႃႈ၊ ဢၢပ်ႈပၼ်မၼ်း ဢၢပ်ႈႁိုင်ပဵၼ်ၶုၼ်ဢႃႈ။ မၼ်းၵေႃႈပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ၼႂ်းမိူင်းၽီ။ ၵွပ်ႈပိူဝ်ႈဝႃႈ ၶွင်ၼႂ်းမိူင်းၽီၼႆႉ မၼ်းႁၢင်ႈလီႁၢင်ႈငၢမ်းၼေႃႈ ၶႅမ်ႉၼႂ်းမိူင်းၵူၼ်းၼႃႇ။ ၵူၼ်းထဝ်ႈဢႃႈ ၵူၼ်းပဵၼ်ဝႃႈ ၸိူင်ႉၼႆမီးလူး။ ထဝ်ႈၸွမ်းဢသၢၵ်ႈၼႆႉၼႃႇ မၼ်းမိူၼ်မိူင်းၵူၼ်းၵၢင်ဢႃႈ ႁၢင်ႈလီႁၢင်ႈငၢမ်း မၼ်းမီးၶီႈမီးယဵဝ်ႈသင်ၼၼ်ႉၼႃႇ။ ဢမ်ႇလူဝ်ႇလႆႈ ပေႃးမႆႈပေႃးႁွၼ်ႉမႃး လူဝ်ႇၵႂႃႇဢၢပ်ႇၼမ်ႉမႃး တိုၼ်ႇၸဝ်ႉမႃး လူဝ်ႇသုၵ်ႈၼႃႈၼႆ မၼ်းမီးဢႃႈ မိူင်းၽီၼႆႉ။ မၼ်းတိုၼ်းၸိုၼ်ႈပွတ်ႇမူတ်းသႂ်ႁင်းမၼ်းယူႇၼၼ်ႉၼႃႇ ၽုင်းတၶူဝ်းၽႂ်ၽုင်းတၶူဝ်းမၼ်း။ ပေႃးပုၼ်ႇၵုသူဝ်ႇၽႂ်ႁႅင်းၼမ်ၼႆၵေႃႈ ငဝ်းလႅင်းမၼ်းၵေႃႈႁိူဝ်ႈလိူဝ်ပိူၼ်ႈ၊ ၽုင်းတၶူဝ်းမၼ်းၵေႃႈႁိူဝ်ႈလိူဝ်ပိူၼ်ႈ၊ တၢင်းႁၢင်ႈလီၵေႃႈၶႅမ်ႉလိူဝ်ပိူၼ်ႈ။ ဢၼ်ၼၼ်ႉၼႃႇ ထိုင်တီႈယူႇၵႂႃႇယူႇမႃး ႁၢမ်ႈဢိမ်ႇၼင်ႇၵဝ်ႇဢႃႈ။ ဢၼ်ၶႅမ်ႉလိူဝ်ၼႂ်းမိူင်းၽီ ၸတုမႁႃႇရႃႇၸိၵၼႆႉ မီးတီႈလႂ်ထႅင်ႈၼႆဝႃႈ၊ သမ်ႉၶႂ်ႈၵႂႃႇဢၼ်ၶႅမ်ႉလိူဝ်ၼၼ်ႉထႅင်ႈဝႃႈ။ မီးထႅင်ႈဢေႃႈ၊ မီးတီႈလႂ်လႃႇ၊ မီးမိူင်းၸၼ်ႉတႃႇဝတိင်ႇသႃႇဝႃႈ။ ၼႂ်းမိူင်းၽီ ၶုၼ်ၽီ 33 ၸဝ်ႈၼၼ်ႉ။ ပေႃးၼၼ် မိူဝ်ႈႁဝ်းၶိုၼ်ႈမိူဝ်းဝႃႈ။ ၵေႃႈၼႆ ပေႃးမၼ်းၶိုၼ်ႈၵႂႃႇၼႂ်းမိူင်းၽီ တႃႇဝတိင်ႇသႃႇ မိူင်းၽီၶူင်းထူၼ်ႈသွင်ၼၼ်ႉ မၼ်းၵေႃႈပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းၼႆႉ ဢသၢၵ်ႈမၼ်းယၢဝ်းလိူဝ်ၽီၼင်ႇၵဝ်ႇဝႃႈ။ ၸင်ႇဝႃႈ ၵူၼ်းႁဝ်းၼႆႉ မၼ်းၸၢင်ႈဢၢပ်ႇၼမ်ႉၶပ်းလႆႈဝႃႈ ဢသၢၵ်ႈမၼ်းယၢဝ်းၼႃႇဝႃႈ။ ပေႃးမိူဝ်ႈမၼ်းလီၵေႃႈ ယၢဝ်းၼႃႇဝႃႈ ဢသၢၵ်ႈၼႆႉ။ ၵေႃႈၼႆ မၼ်းၵေႃႈပျေႃႇပျေႃႇမူၼ်ႈမူၼ်ႈၼႆႉ ဢႃႇယုၵမ်ႇမၵုင်ႇ တဵမ်တဵမ်ထူၼ်ႈထူၼ်ႈယဝ်ႉ။ ၶုၼ်ၽီၶဝ်ၼႆႉ ဢၢပ်ႈပၼ်မၼ်းၶိုင်ႈၼိုင်ႈဝႃႈ ၼႂ်းမိူင်းၽီတႃႇဝတိင်ႇသႃႇၼၼ်ႉ ဢၢပ်ႈႁႂ်ႈမၼ်းဢုပ်ႉၶိုင်ႈၼိုင်ႈဝႃႈ ၶုၼ်ၽီၶဝ်ဢုပ်ႉၶိုင်ႈၼိုင်ႈဝႃႈ မၼ်းၵေႃႈယူႇၵႂႃႇၸိူင်ႉၼၼ်။ ပေႃးၽီၸဝ်ႈၼိုင်ႈမႃးယဝ်ႉၼႆ ထိုင်ဢႃႇယုဢသၢၵ်ႈမူတ်းယဝ်ႉ သမ်ႉတၢႆၵႂႃႇ။ ၶုၼ်ၽီထူၼ်ႈသွင်မႃး ထူၼ်ႈသၢမ် ထူၼ်ႈသီႇ ထူၼ်ႈႁႃႈ ထူၼ်ႈႁူၵ်း ထူၼ်ႈၸဵတ်း ထူၼ်ႈပႅတ်ႇ ထူၼ်ႈၵဝ်ႈ တေႃႇထိုင်ပေႃး 33 ၸဝ်ႈ 32 ၸဝ်ႈဢႃႈ။ တေႃႇထိုင်ၶုၼ်ၽီၼႆႉ ပေႃးတၢႆၵႂႃႇ 32 33 ဢဝ်ဢႃႈ။ ၵေႃႈၼႆ မၼ်းသမ်ႉဝူၼ်ႉမႃးၼႂ်းၸႂ်မၼ်းဝႃႈၸိုင် မၼ်းတေမီးဢၵျူဝ်းသင်ၼႆ ၵဝ်သမ်ႉလႆႈဢုပ်ႉၶိုင်ႈၼိုင်ႈၵူၺ်းတႄႉ ၵဝ်ထုၵ်ႇတေဢုပ်ႉတင်းသဵင်ႈ ၼႆၼႃႇ။ လွင်ႈတၢင်းၶိုင်ပွင်ၵၢၼ်မၼ်းၼႃႇ မၼ်းၼဵၼ်းဢၢၼ်းတေဢုပ်ႉၵေႃႉလဵဝ်ဢႃႈ ဢဝ်ဢႃႈဝႃႈၶိုင်ႈၼႆႉ။ ပေႃးမိူဝ်ႈၼၼ်ႉၼႆ လွင်ႈတၢင်းတၢႆၼႆႉ မၼ်းၵိူတ်ႇၶိုၼ်ႈမႃးဢဝ်ၼႃႇ ၵွပ်ႈပိူဝ်ႈဢသၢၵ်ႈၵေႃႈသမ်ႉသုတ်းယဝ်ႉဢႃႈ။ ပေႃးပဵၼ်ၸိူင်ႉၼၼ်ၵေႃႈ တူၵ်းလူင်းမႃးၼႂ်းမိူင်းၽီဝႃႈ မႃးႁွတ်ႈထိုင်မိူင်းၶူင်းၵၢင် မၼ်းၸင်ႇတေမွၵ်ႇဝႃႈ လွင်ႈတၢင်းၵႂၢမ်းယႂ်ႇ ၶႂ်ႈႁႂ်ႈပဵၼ်ၼႆႉ တူၺ်းတူဝ်ၵဝ်ၼႆႉ ပဵၼ်တူဝ်ယၢင်ႇမၼ်း ပဵၼ်ပိူင်တႅၵ်ႈမၼ်းဝႃႈ မၼ်းမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈသေပွၵ်ႈဝႃႈ ပဵၼ်ၶုၼ်မိူင်းၵေႃႈယဝ်ႉ ပဵၼ်ၶုၼ်ၽီၵေႃႈယဝ်ႉဝႃႈ ဢၼ်ဝႃႈဢိမ်ႇတိူၵ်ႈၼႆႉ မၼ်းမီးၼႆႉ ႁႂ်ႈႁူႉၸၵ်းမေႃဢိမ်ႇမေႃတိူၵ်ႈ ယႃႇပေယူႇလူၺ်ႈၵႂၢမ်းပမႃႇတ ၶိုဝ်းယူႇလူၺ်ႈၵႂၢမ်းမပမႃႇတၼၼ်ႉၼႃႇ ၵုမ်ႇၵႃႈပျေႃႇမူၼ်ႈၸွမ်းဢႃႇယုင်ႇၵမ်ႇမၵုင်ႇ တၢင်းလီၵုသူဝ်ႇသင်ၵေႃႈ ဢမ်ႇလႆႈႁဵတ်းဝႆႉတႄႉတႄႉ ၵွပ်ႈပိူဝ်ႈလႆႈႁပ်ႉၽူၼ်ဢၵျူဝ်းၵုသူဝ်ႇတၢင်းလီ တီႈတူဝ်ၸဝ်ႈၵဝ်ႇလႆႈဝႆႉ ႁဵတ်းဝႆႉမိူဝ်ႈႁဵတ်ႇႁၢင်ႈဢဝ်ဢၵျွင်းတၢင်းလင်ပူၼ်ႉမႃးၵၼ်ၼႃႇ။ ထိုင်တီႈပေႃးဢဵၼ်ၼၼ်ႉဝႃႈ တေဢုပ်ႉၼႂ်းမိူင်းၽီတင်းသဵင်ႈၼႆလႄႈ ဢသၢၵ်ႈမၼ်းၵေႃႈသမ်ႉသုတ်းဝၼ်းၼၼ်ႉၼႆလႄႈ ဢဝ်တူၵ်းလူင်းမႃးမိူင်းၽီ မႃးတၢႆပႅတ်ႈ။ ၸင်ႇဝႃႈ မၼ်းၶႂ်ႈပဵၼ်ႁိုဝ်ၵေႃႈယဝ်ႉယႃႇ မရၼ ၶုၼ်တၢႆၼႆႉ မၼ်းတေမႃးၶၢဝ်းယၢမ်းလႂ် ဝေႇလႃးလႂ် ဢၼ်ဝႃႈၼႆႉ မၼ်းၸၢင်ႈဝႃႈလႆႈ။ ယႃႇပေယူႇလူၺ်ႈၵႂၢမ်းပမႃႇတ ႁႂ်ႈယူႇလူၺ်ႈၵႂၢမ်းဢပမႃႇတၼၼ်ႉၼႃႇ။ ၸင်ႇဝႃႈ ပဵၼ်မဵဝ်းႁိုဝ်ၵေႃႈယဝ်ႉ ၽြႃးပဵၼ်ၸဝ်ႈၼႆႉ ယၢမ်ႈဢွၼ်မႃးသဵင်ႈသဵင်ႈ ယၢမ်ႈပဵၼ်ၶုၼ်မိူင်း ယၢမ်ႈပဵၼ်ၶုၼ်ၸၵ်ႉၵဝတ်ႉတိရႃႇၸႃႇ ဢမ်ႇလူဝ်ႇဢဝ်မၢၵ်ႇၵွင်ႈမၢၵ်ႇၼၢတ်ႈဢၼ်လႂ် ၵႂႃႇတိုၵ်းတေႃးၽႂ် ဢဝ်သိၼ်သီႇလႁႃႈသဵၼ်ႈၵူၺ်း ပေႃးဢုပ်ႉလႆႈၵုၼ်တင်းသီႇၵုၼ် ဢမ်ႇလူဝ်ႇၵႂႃႇဢဝ်လၢၵ်ႈၼၢၵ်ႈ ဢဝ်မိတ်ႈ ဢဝ်သင်ၵႂႃႇႁႃၽၼ်း ႁႃၶႃႈႁႃႁႅမ်ၽႂ်ဢႃႈ။ ဢဝ်သိၼ်သီႇလႁႃႈသဵၼ်ႈၼႆႉ တေႃးတိုၵ်းၼႆၵေႃႈ ပေႃးၽူႈလႂ်မီးသိၼ်ၼႆၵေႃႈ တီႈၼၼ်ႈၵတ်းယဵၼ်။ ၶုၼ်လႂ်ဝၢၼ်ႈလႂ်မိူင်းလႂ် မၼ်းမီးသိၼ်ၼႆၵေႃႈ မၼ်းယုမ်ႇလႆႈဝႃႈ မၼ်းတေမီးၵုင်းၸၵ်းၼႆၼႃႇ ၶဝ်ႁွင်ႉဝႃႈ မၼ်းပဵၼ်ၶိူင်ႈလၢၵ်ႈၼၢၵ်ႈမၼ်း။ ပေႃးဝႃႈသိၼ်ၵေႃႈ ၸဝ်ႈၶုၼ်ၵေႃႉလႂ် မၼ်းယူႇၸွမ်းတြႃးၼႆၼႆႉ မၼ်းတေမီးၶိူင်ႈၼႆႉၵႂႃႇတတ်းဝႃႈ ၵေႃႉလႂ်ၵေႃႈၵူဝ်မူတ်းဝႃႈ ၼႂ်းလေႃးၵၼႆႉ။ ပေႃးဝႃႈၽႂ်ႁဵတ်းၽိတ်းသိၼ်ၼႆႉ ဢမ်ႇႁတ်းယူႇ ဢမ်ႇႁတ်းပဵၼ်ၸဝ်ႈပဵၼ်ၶုၼ်ဝႃႈ။ ဢဝ်သိၼ်တိုၵ်းတေႃးၵၼ်ၵူၺ်းၵႃႈ။ ႁဝ်းမႃးဝူၼ်ႉထတ်းသၢင်တူၺ်းလီလီ ၼႂ်းလေႃးၵႁဝ်းၽွင်းယၢမ်းလဵဝ်ၼႆႉ ၵွပ်ႈပိူဝ်ႈမၼ်းဢမ်ႇမီးသိၼ်ၼႃႇ။ တွၼ်ႈတီႈဝႃႈ မီးဝၢၼ်ႈၵဝ် မိူင်းၵဝ် မီးႁိူၼ်းၵဝ် ပေႃးမီးသိၼ်ၼႆႉ တၢၵ်ႇသေႃးႁိူၼ်းၵေႃႈ ဢမ်ႇလူဝ်ႇမီးဢႃႈ။ ပေႃးမီးသိၼ်ၼႆႉ ယႃႇပေဝႃႈသိၼ်ယၢင်ႇတိူဝ်ႉ သိၼ်ႁႃႈသဵၼ်ႈၵူၺ်း။ ဢမ်ႇဢဝ်တူဝ်ၸႂ်ပိူၼ်ႈတၢႆ ဢမ်ႇလၵ်ႉဢဝ်ၶူဝ်းၶွင်ပိူၼ်ႈ ဢမ်ႇၵူတ်ႉၽူဝ်ၵူတ်ႉမေးပိူၼ်ႈ ဢမ်ႇဝႃႈၵမ်းဝႅပ်ႉပႅတ်ႉၵမ်းလႅၼ်ပိူၼ်ႈ ဢမ်ႇၵိၼ်လဝ်ႈမဝ်းယႃႈ ႁႃႈပိူင်ၼႆႉ။ ပေႃးမီးႁႃႈပိူင်ၼႆႉ ၽၵ်းတူၼႆႉ ဢမ်ႇလူဝ်ႇၵၢၵ်ႇသေႃးၵေႃႈလႆႈ။ တိူၵ်ႈငိုၼ်းတိူၵ်ႈၶမ်းၼႆႉ မၼ်းဢမ်ႇလူဝ်ႇထႅပ်းသေႃး ဢဝ်ဝၢင်းဝႆႉမိူၼ်ၼင်ႇမၢၵ်ႇမႆႉၵေႃႈလႆႈယဝ်ႉဢႃႈ။ ဝၢင်းဝႆႉမိူၼ်ၼင်ႇတူၼ်ႈမႆႉ ၶႂ်ႈလႆႈမိူဝ်ႈလႂ်ၵေႃႈ ဝိတ်းဢဝ်ၵေႃႈယဝ်ႉဢႃႈ။ ၵွပ်ႈပိူဝ်ႈ ပေႃးၵူၼ်းမီးယူႇၼႂ်းသိၼ်ႁႃႈၵေႃႈလႆႈၵေႃႈ မၼ်းၸၢင်ႈလၵ်ႉၵၼ်ၼေႃႈလူး။ မၼ်းလူဝ်ႇမီးဢႃႈ ၶိူင်ႈလၢၵ်ႈၼၢၵ်ႈ ပဵၼ်ၵွင်ႈဝႃႈ ပဵၼ်မိတ်ႈဝႃႈ ပဵၼ်ၶႃႈ ပဵၼ်ၶိူင်ႈဢၼ်တႃႇတေတိုၵ်းတေႃးၵၼ်ၼၼ်ႉ မၼ်းလူဝ်ႇၶႃႈလူဝ်ႇႁႅမ်ၵၼ်ၼေႃႈၼႃႇ။ ပေႃးမီးသိၼ်ပႃႇၼႃႇတိပႃႇတ ဢမ်ႇၶႃႈတူဝ်ၸႂ်ပိူၼ်ႈတၢႆၼႆႉ ယွၼ်ႉပိူဝ်ႈဝႃႈ ၵူၼ်းႁဝ်းမၼ်းတဵၵ်းတဵင်ၼိပ်ႉၸၢၵ်ႈၵၼ်လႄႈ ၶႃႈၽၼ်းၵၼ်တၢႆလႄႈ ပိူၼ်ႈၵေႃႈမီး ႁဝ်းၵေႃႈမီးၼၼ်ႉၼႃႇ။ ပိူၼ်ႈမီးၶိူင်ႈၶႃႈ ႁဝ်းၵေႃႈမီးၶိူင်ႈၶႃႈ၊ ပိူၼ်ႈမီးၶိူင်ႈႁႅမ် ႁဝ်းမီးၶိူင်ႈႁႅမ်ၼၼ်ႉၼႃႇ၊ ပိူၼ်ႈမီးၵွင်ႈ ႁဝ်းၵေႃႈမီးၵွင်ႈၼၼ်ႉၼႃႇ။ ၵွပ်ႈပိူဝ်ႈလူဝ်ႇလႆႈႁႄႉ ဢသၢၵ်ႈသၢႆၸႂ်ၸဝ်ႈၵဝ်ႇၼၼ်ႉၼႃႇ။ ၵွပ်ႈပိူဝ်ႈၵူၼ်းၼႆႉ မၼ်းယူႇၼႂ်းသိၼ်ၼႂ်းထမ်းၼၼ်ႉၼႃႇ ယူႇလၢႆလႄႈ။ ၵူၼ်းႁဝ်းၼႆႉ ပေႃးဝႃႈမၼ်းယူႇၼႂ်းသိၼ်ၼႂ်းထမ်းၼႆၸိုင် ဝႃႈၶုၼ်မိူင်း ပေႃးၶုၼ်မိူင်းလီၼႆၵေႃႈ လူၵ်ႈၵမ်ႇၽႃႇၼႆႉၵေႃႈ ၵတ်းယဵၼ်ဝႃႈ။ ယႃႇပေဝႃႈ တူဝ်ဢၼ်မီးၸႂ် တူဝ်ဢၼ်မီးၸႂ် မိူၼ်ၼင်ႇ ၼမ်ႉလိၼ်ႁိၼ်ၽႃ သၽႃႇဝၼၼ်ႉၼႆၵေႃႈ ၶၢဝ်းၽူၼ်ၵေႃႈ တူၵ်းမၢၼ်ႇဝႃႈ၊ ၶၢဝ်းလႅတ်ႇၵေႃႈ လႅတ်ႇမၢၼ်ႇဝႃႈ၊ ၶၢဝ်းၼၢဝ် ၶၢဝ်းၵတ်းၵေႃႈ ၵတ်းမၢၼ်ႇဝႃႈ၊ ၶၢဝ်းမၢၵ်ႇမႆႉ ဢႃႇႁႃႇရတၢင်းၵိၼ်ၼႆႉၵေႃႈ ဢွၵ်ႇဝႃႈ၊ မၼ်းၸၢင်ႈမီးၽေးမီးၽႆးသင်ဝႃႈ။ မိူဝ်ႈၶၢဝ်းလူဝ်ႇၽူၼ်ၵေႃႈ ၽူၼ်မႃး၊ မိူဝ်ႈၶၢဝ်းလူဝ်ႇၵဵဝ်ႇၶဝ်ႈၵေႃႈ လႅတ်ႇဢွၵ်ႇပၼ်ၸိူင်ႉၼႆ။ ၵွပ်ႈပိူဝ်ႈသင် ပေႃးၶုၼ်မိူင်းမၼ်းမၢၼ်ႇယဝ်ႉၼႆၼႆႉ လွင်ႈတၢင်းသၽႃႇဝၽိင်ႈထုင်းၼႆႉၵေႃႈ ပဵၼ်ဢၼ်မၢၼ်ႇၵႂႃႇၸွမ်းဝႃႈ။ ပေႃးဝႃႈၶုၼ်မိူင်းလီ ဢၼ်ဝႃႈၼၼ်ႉ မၢၵ်ႇမႆႉႁုင်းယင်းဝၢၼ်ၼၼ်ႉၼႃႇ။ ပေႃးၶုၼ်မိူင်းလီၼႆႉ မၢၵ်ႇမႆႉႁုင်းယင်းၽၢတ်ႇၶူမ် ဢၼ်ဝႃႈၼၼ်ႉၼႃႇ။ ဢၼ်ၼႆႉၵေႃႈ ယၢမ်ႈမီးမႃး။ ၵွပ်ႈပိူဝ်ႈၼၼ်ၼႃႇ ယၢင်ႇၵေႃႈ ပေႃးႁဝ်းမႃးဝူၼ်ႉထတ်းသၢင်တူၺ်း ၵူၼ်းႁဝ်း ပေႃးမၼ်းယူႇၸွမ်းသိၼ်ၸွမ်းထမ်းၼႆႉ တႄႉဝႃႈ ဝၢၼ်ႈမိူင်းၼႆႉ မၼ်းၵတ်းယဵၼ်။ ၵူၺ်းဝႃႈ ၵတ်းယဵၼ်သေတႃႉၼႆႉၵေႃႈ မၼ်းၵတ်းယဵၼ်ၼႂ်းလေႃးၵၼႆႉ။ ပေႃးဢမ်ႇပႆႇႁဵတ်းတြႃးၼႆၼႆႉၵေႃႈ မၼ်းပႆႇပူၼ်ႉ မၼ်းမေႃသုတ်းမေႃသဵင်ႈၼင်ႇၵဝ်ႇဢႃႈ။ ပေႃးၶုၼ်မိူင်းၽူႈဢွၼ်ႁူဝ်တၢႆၵႂႃႇယဝ်ႉၼႆၵေႃႈ ၽူႈတႃႇတေသိုပ်ႇမႃးတႅၼ်းၶိုၼ်းၼႆႉ ၸွင်ႇမၼ်းတေမီးသိၼ်ႁိုဝ် ဢမ်ႇမီးႁိုဝ်။ ဢမ်ႇယူႇလႆႈလႄႈ ဢမ်ႇၸၢင်ႈႁဵတ်းႁိုဝ်လႄႈ ၺႃးပိူၼ်ႈတဵၵ်းတဵင်လႄႈ ၵႃႈၵႃႈလႄႈဢဝ်ၼႆၵေႃႈမီးဢႃႈ။ ၵူၼ်းႁဝ်းတႄႉၵေႃႈ မၼ်းဢမ်ႇၸႂ်ႈဢႃႈ ၵိူတ်ႇလူၺ်ႈၸႂ်တႄႉတႄႉလူး။ သိၼ်သီႇလဢၼ်ဝႃႈၼၼ်ႉ ပေႃးမၼ်းပဵၼ်သိၼ်ဢရိယႃႇၼႆႉ မၼ်းမေႃပိူင်ႈၼႃႇ။ ပေႃးပဵၼ်သိၼ်ဢရိယႃႇၼႆႉ ပိူၼ်ႈႁွင်ႉဝႃႈ သီႇလဝိသုတ်ႉထိဢဝ်ၼႃႇ၊ မၼ်းပိူင်ႈဢဝ်ၼႃႇ။ ပေႃးဝႃႈပဵၼ်သိၼ်ပုထုဇၼႃႇၼႆႉ မၼ်းမေႃပိူင်ႈၼႃႇ။ မၼ်းၶႂ်ႈလီလီ ၶႂ်ႈႁၢႆႉႁၢႆႉၼၼ်ႉၼႃႇ။ ႁဝ်းဝႃႈ ႁဝ်းမႃးထတ်းတူၺ်း ၵူၼ်းႁဝ်းၼႆႉ ပေႃးမၼ်းမီးသိၼ်ၶေႃႈၼိုင်ႈၵူၺ်းၵေႃႈ ၵူၼ်းၼႆႉၵေႃႈ ဢမ်ႇလူဝ်ႇလႆႈမီးၶိူင်ႈလၢၵ်ႈၼၢၵ်ႈ ဢမ်ႇလူဝ်ႇလႆႈမီးၵွင်ႈ ဢမ်ႇလူဝ်ႇလႆႈမီးၶိူင်ႈတိုၵ်းတေႃးၵၼ် ဢမ်ႇလူဝ်ႇမီးလွင်ႈတၢင်းၵႅတ်ႇၶႄႁႄႉၵၼ်ၼႃႇ။ ၵွပ်ႈပိူဝ်ႈဢမ်ႇၸၢင်ႈၶႃႈၸၢင်ႈႁႅမ်ၵၼ်ၼၼ်ႉၼႃႇ။ ဢၼ်ၼႆႉၵေႃႈၶေႃႈၼိုင်ႈ။ တၢင်းၼႂ်းသွင်မႃးၼႆႉ ဢတိၼ်ႇၼႃႇတႃႇၼႃႇၼႆႉ ၵူၼ်းႁဝ်းပေႃးမၼ်းလၵ်ႉၵၼ်ၼႆၸိုင် ၵၢၵ်ႇသေႃးႁိူၼ်းၵေႃႈ မၼ်းဢမ်ႇလူဝ်ႇဢႃႈ၊ ၵၢၵ်ႇသေႃးဢၼ်ငိုၼ်းၶမ်းၵေႃႈ ဢၼ်ႁဝ်းမီးငိုၼ်းမီးၶမ်းၵေႃႈ ႁဝ်းဢမ်ႇလူဝ်ႇထႅပ်းဢႃႈ။ ပဵၼ်ႁဝ်းမီးသူၼ်မီးႁႆႈမီးၼႃးၵေႃႈ ဢမ်ႇလူဝ်ႇလွမ်ႉႁူဝ်ႉဢႃႈ၊ ပေႃးဝႃႈမၼ်းလၵ်ႉၵၼ်ယဝ်ႉၵေႃႈ မၼ်းမီး ဢမ်ႇမီးၵေႃႈ မၼ်းဢမ်ႇပွင်ႇလွင်ႈသင်ဢႃႈ။ ၵူၼ်းႁဝ်း ပေႃးမၼ်းမေႃလၵ်ႉမေႃၸူၼ် ၵွပ်ႈပိူဝ်ႈမၼ်းပဵၼ်လႆႈၼႆလႄႈ ၵူၼ်းမၼ်း ၵုမ်ႇၵႃႈႁႃလၵ်ႉႁႃၸူၼ်ၵၼ်ယူႇလႄႈ ဢဝ်ၵၢၵ်ႇသေႃးထႅပ်းဝႆႉၵေႃႈတိုၵ်း၊ မၢင်ပွၵ်ႈလႄႈ ဢဝ်ၵွင်ႈ ၵႃႈပၢၼ်ၽွင်းယၢမ်းလဵဝ်ၼႆႉ ဢဝ်ၵွင်ႈဝီႇတီႇဢူဝ်ႇထၢႆႇဝႆႉသႂ်ႇၼႂ်းၾူၼ်း ပေႃးၵေႃႉလႂ်လၵ်ႉၵေႃႉလႂ်ၸူၼ် တေလႆႈႁူႉ။ တွၼ်ႈၼင်ႇမီးၵွင်ႈဝီႇတီႇဢူဝ်ႇယူႇသေတႃႉၼႆၵေႃႈ ယင်းဢမ်ႇယပ်ႉလႆႈလူး ၸူၼ်ၼႆႉ။ မၼ်းပဵၼ်တၢၼ်ႇၼၼ်ႉတၢၼ်ႇလႂ်။ ၵေႃႈမႃးမီးၸူၼ်မီးသင်ၼႆလႄႈ ပေႃးလႆႈမီးပၢၼ်ႇ မီးထၼႃးၶၢၼ်း မီးတီႈၵဵပ်းငိုၼ်းၽၢၵ်ႇငိုၼ်း မီးတီႈၵဵပ်းၶမ်းၽၢၵ်ႇၶမ်း မီးႁိူၼ်းၵေႃႈလႆႈမီးၵၢၵ်ႇသေႃး မီးၵၢၵ်ႇသေႃးလႆႈမီးၵွင်ႈဝီႇတီႇဢူဝ်ႇ ႁႂ်ႈႁၼ်ထႅင်ႈ။ ၵူၺ်းၵႃႈ ပေႃးဝႃႈမၼ်းမီးသိၼ်ၼႆ ဢမ်ႇလၵ်ႉဢမ်ႇလိူတ်ႈပိူၼ်ႈယဝ်ႉၼႆၸိုင်ၼႆ မၼ်းဢမ်ႇလူဝ်ႇမီးဢႃႈၼႃႇ။ မီးဢမ်ႇမီးၵေႃႈ သေတီႈၵူၼ်းမၼ်းလၵ်ႉၵၼ်ၼေႃႈ။ ဢၼ်ၼႆႉၵေႃႈ ၶေႃႈသွင်။ ၵေႃႈ ၼႂ်းၶေႃႈသၢမ်မႃးၼႆႉ ၵႃႇမေႇသုမိတ်ႉသႃႇၸႃႇရႃႇၼႆႉ ၵူၼ်းႁဝ်းပေႃးမၼ်း သိုဝ်ႈသတ်းၼၼ်ႉၼႃႇ မီးလွင်ႈတၢင်း ဢမ်ႇမီးၼွၵ်ႈၸႂ်ၽူဝ်ၼွၵ်ႈၸႂ်မေးၼႆၸိုင် ဢၼ်ၼႆႉၵေႃႈ မၼ်းလူဝ်ႇမီးဢုပတေႇ ဝၢၼ်ႈမိူင်းဢၼ်သုၵ်ႉသၵ်ႉယုင်ႈသင်ၵၼ်ယဝ်ႉ။ မၼ်းၵေႃႈယုမ်ႇၸႂ်ၵၼ်ယဝ်ႉ ၶႂ်ႈၵႂႃႇတၢင်းလႂ် သဝ်းတၢင်းလႂ်ၵေႃႈ မၼ်းမီးလွင်ႈတၢင်းတႃႇတေၽိတ်းထဵင်ၵၼ်ဢႃႈ။ ပေႃးဝႃႈမၼ်းယူႇၼႂ်းသိၼ် ၵႃႇမေႇသုမိတ်ႉသႃႇၸႃႇရႃႇ ဢမ်ႇၵႂႃႇယႃႉၵဝ်းၽူဝ်ၵဝ်းမေးပိူၼ်ႈ တႃႇတေၼႃႈႁေႃတေႃႇႁိူၼ်း တေၽိတ်းတေယုင်ႈ တေသုၵ်ႉသၵ်ႉဢူၼ်မေႃးၼႆၵေႃႈ မၼ်းၵေႃႈဢမ်ႇမီးဢႃႈ။ ယွၼ်ႉပိူဝ်ႈဝႃႈ မၼ်းပဵၼ်လႆႈၵႂႃႇယၢပ်ႇလႄႈ မၼ်းၸင်ႇတေမီးလွင်ႈတၢင်းသုၵ်ႉယုင်ႈ ၼႃႈႁေႃတေႃႇႁိူၼ်းဢူၼ်မေႃး မီးမိူဝ်ႈၵတ်းၵတ်းယဵၼ်ယဵၼ်ႁေပွၵ်ႈ ယွၼ်ႉပိူဝ်ႈမၼ်းၽိတ်းလွင်ႈၵႃႇမေႇသုမိတ်ႉသႃႇၸႃႇရႃႇ။ မုသႃႇဝႃႇတၼႆႉၼႃႇ ၵမ်ႇ ၵူၼ်းႁဝ်းၼႆႉ ပေႃးဢမ်ႇမေႃပႅတ်ႉမေႃလိူတ်ႈ မေႃပႅတ်ႉမေႃလႅၼ်ၵၼ်ၼႆၵေႃႈ မၼ်းၵေႃႈၵတ်းယဵၼ်ၼင်ႇၵဝ်ႇ။ ၵႃႈပၢၼ်ၽွင်းယၢမ်းလဵဝ်ၼႆႉ မၼ်းပဵၼ်ၵႃႈပၢၼ်ပႅတ်ႉလႅၼ်ၵၼ်လူး ဢၼ်ႁဝ်းမႃးထူပ်းမိူဝ်ႈလဵဝ်ၼႆႉ မၼ်းပဵၼ်ၵႃႈပၢၼ်ပႅတ်ႉလႅၼ်ၵၼ် ပႅတ်ႉလႅၼ်ၵၼ် ပေႃး ဢၼ်ပိူၼ်ႈႁွင်ႉဝႃႈ ႁဵတ်းၵၢၼ်ဢွၼ်ႊလၢႆႊ ဢွၼ်ႊလၢႆႊၼႃႇ။ ပႅတ်ႉဢၢၼ်ႇႁူဝ် 10 လၢၼ်ႉ 20 လၢၼ်ႉ 100 လၢၼ်ႉ 1000 လၢၼ်ႉ ၵူၼ်းလႆႈတၢႆၵေႃႈ ပေႃးတၢႆယွၼ်ႉမၼ်း ၵူၼ်းလႆႈၽၢၼ်ၵေႃႈ ပေႃးၽၢၼ်ယွၼ်ႉမၼ်းၼႆႉ။ ဢၼ်ၼႆႉၵေႃႈ ႁဝ်းၵေႃႈႁၼ်မႃးတႂ်ႈတႃဢႃႈ ၼႂ်း 2 3 4 5 ပီၼႆႉမႃးၵေႃႈ ၵူၼ်းပႅတ်ႉၵူၼ်းလႅၼ်ၵၼ်ၼႃႇ ပႅတ်ႉတႄႉပႅတ်ႉၼႃႇ ၼင်ႇၵဝ်ႇလူး။ မၼ်းဢမ်ႇၸႂ်ႈပႅတ်ႉလဵၵ်ႉလဵၵ်ႉဢေႇဢေႇ ဢမ်ႇၸႂ်ႈဝႃႈပႅတ်ႉ ယူဝ်းယူဝ်းထမ်ႇမတႃႇ။ မၼ်းပႅတ်ႉၽႂ် ပေႃးပႅတ်ႉၵႂႃႇပႅတ်ႉမႃး ပေႃးပဵၼ်သထေးၼၼ်ႉၼႃႇ။ ၵူၼ်းပႅတ်ႉၵူၼ်းလႅၼ်ၼၼ်ႉ ၵူၼ်းပဵၼ်သထေး ပေႃးၽၢၼ်ၼၼ်ႉၼႃႇ။ ၵူၼ်းၽၢၼ်ၼႆႉ ပေႃးပဵၼ်ၵူၼ်းသထေးၼၼ်ႉၼႃႇ။ မၼ်းပဵၼ်လၢႆးပႅတ်ႉၸိူင်ႉၼၼ်ၼေႃႈ။ ၵေႃႈၼႆ သုရႃႇမေႇရယမၸ်ႉၸပမႃႇ ၵပ်းၵၢႆႇလူၺ်ႈလွင်ႈ ယႃႈမဝ်းၵမ် ၵပ်းၵၢႆႇလူၺ်ႈလွင်ႈ သုရႃႇမေႇရယ ပဵၼ်လဝ်ႈ ပဵၼ်ၼမ်ႉလဝ်ႈ ၸိူင်ႉၼႆ။ ပေႃးမီးသိၼ်ဢၼ်ၼၼ်ႉယူႇၼႆၸိုင် ၵူၼ်းၼႆႉၵေႃႈ တေဢမ်ႇလူင် ဢမ်ႇလႆႈၽိတ်း ဢမ်ႇလႆႈမေႃးၵၼ်။ ၵူၼ်းႁဝ်းၼႆႉ ပေႃးၵိၼ်ၶဝ်ႈၵႂႃႇၼႆႉ လိုမ်းတူဝ်ယဝ်ႉၼႃႇ၊ ၶႂ်ႈႁဵတ်းသင်ၵေႃႈႁဵတ်း၊ ဢၼ်ဢမ်ႇယၢမ်ႈႁၢႆႉၵေႃႈႁၢႆႉမႃး၊ ဢမ်ႇမေႃလၢတ်ႈၵေႃႈမေႃလၢတ်ႈမႃး၊ ဢမ်ႇႁတ်းႁဵတ်းၵေႃႈႁတ်းႁဵတ်းမႃးၼႃႇ။ ၵူၼ်းႁဝ်းၼႆႉ ပေႃးၵိၼ်လဝ်ႈမဝ်းယႃႈၵေႃႈ ဢၼ်ၽိတ်းၼႆႉ မၼ်းသူမီးလူး။ ၵွပ်ႈပိူဝ်ႈၼၼ်ၼႃႇ ပေႃးဝႃႈၵူၼ်းႁဝ်းမၼ်းၵိၼ်လဝ်ႈမဝ်းယႃႈၼႆၸိုင် ယူႇၼႂ်းသိၼ်ႁႃႈမၢၼ်ႇမၢၼ်ႇ ဝၢၼ်ႈမိူင်းၼၼ်ႉၵေႃႈ မၼ်းလူဝ်ႇမီးယဝ်ႉဢႃႈ။ မိူင်းၵဝ်ဢႃႈ မိူင်းမိူဝ်းဢႃႈ မိူင်းထႆး မိူင်းတႆး မိူင်းမၢၼ်ႈ မိူင်းတႆး မိူင်းၶႄႇ ၸိူဝ်းၼႆႉၼႆႉ မီးဢမ်ႇမီးၵေႃႈ ဢမ်ႇပွင်ႇလွင်ႈသင်ဢႃႈ။ ၵူၼ်းႁဝ်းပေႃးယူႇၼႂ်းသိၼ်ႁႃႈၼႆႉ ဢၼ်မၼ်းမီးၼႆႉ ယွၼ်ႉပိူဝ်ႈဝႃႈ ၵူၼ်းႁဝ်းၼႆႉ မၼ်းဢမ်ႇၸွမ်းသိၼ်ၼၼ်ႉၼႃႇ။ ၸွင်ႇတေမႃးႁႄႉႁပ်ႉတပ်ႉၵၼ်၊ ဢၼ်ၼႆႉပဵၼ်ဝၢၼ်ႈႁဝ်း ဢၼ်ၼႆႉပဵၼ်မိူင်းႁဝ်း။ ယႃႇပေဝႃႈ ႁဝ်းပဵၼ်ၸဝ်ႈႁႆႈ ၸဝ်ႈသူၼ် ၸဝ်ႈၼႃး ၸဝ်ႈတိူၵ်ႈဢႃႈ၊ ပိူၼ်ႈလၵ်ႉၶဝ်ႈမႃးၼႂ်းႁူဝ်ႉႁဝ်း ၼႂ်းတိူၵ်ႈႁဝ်း ၼိုင်ႈဢိတ်းၼိုင်ႈဢိတ်း၊ ႁဝ်းသမ်ႉမေႃလၵ်ႉၶဝ်ႈၵႂႃႇၼႂ်းတိူၵ်ႈပိူၼ်ႈ ၼိုင်ႈဢိတ်းၼိုင်ႈဢိတ်း ၸိူင်ႉၼႆ။ ၵေႃႈၼင်ႇပဵၼ်ႁႆႈပဵၼ်သူၼ်ပဵၼ်ၼႃးၼႆႉၵေႃႈ ယင်းလၵ်ႉ လႆႈၶိုပ်ႈၵေႃႈဢဝ်ၶိုပ်ႈဢႃႈ၊ လႆႈသွၵ်ႇၵေႃႈဢဝ်သွၵ်ႇဢႃႈ၊ လႆႈဝႃးၵေႃႈဢဝ်ဝႃး။ ဢမ်ႇၸႂ်ႈဝႃႈ ႁႆႈၼႃးသူၼ်ၵူၺ်းဢၼ်လၵ်ႉၼႆ၊ ဝၢၼ်ႈမိူင်းၵေႃႈယင်းလၵ်ႉၵၼ် ၼႂ်းၶဵတ်ႇဝၢၼ်ႈမိူင်းၵူၺ်းၵေႃႈ။ ၼႃႈလိၼ်မိူင်းႁဝ်းၼႆႉ ထိုင်တီႈလႂ် ထိုင်တီႈလႂ် ၶိတ်ႇဢဝ်လႆႈတီႈၵႅၼ်ႇၼႃႇ။ မၼ်းပဵၼ်ၸိူင်ႉၼႆၼၼ်ႉၼႃႇ။ ၵွပ်ႈပိူဝ်ႈသင်လႃႇ ၵူၼ်းၼႆႉ မၼ်းယူႇၸွမ်းသိၼ်ၸွမ်းထမ်းၼၼ်ႉၼႃႇ၊ မၼ်းမေႃပႅတ်ႉမေႃလႅၼ် မၼ်းမေႃလၵ်ႉမေႃလိူတ်ႈၼၼ်ႉၼႃႇ။ ၵူၺ်းၵႃႈ ပေႃးမၼ်းယူႇၼႂ်းသိၼ်ၼႂ်းထမ်းၼႂ်းႁႃႈပိူင်ၵူၺ်းတႄႉၵေႃႈ ဝၢၼ်ႈမၼ်းဢမ်ႇလူဝ်ႇမီးယဝ်ႉဢႃႈ၊ ယႄးၵေႃႈဢမ်ႇလူဝ်ႇမီးယဝ်ႉဢႃႈ၊ လုၵ်ႈသိုၵ်းၵေႃႈဢမ်ႇလူဝ်ႇမီးယဝ်ႉဢႃႈ၊ ၸွမ်းၵဵၵ်ႉၸွမ်းလၢၼ်ႇၵေႃႈဢမ်ႇလူဝ်ႇမီးယဝ်ႉဢႃႈ၊ ၵႂႃႇမိူင်းထႆးဝႃႈ ၶဝ်ႈမိူင်းမၢၼ်ႈ ဢမ်ႇလူဝ်ႇမီးဢႃႈ၊ မႃးၽူင်တိၼ်ၵေႃႈ ပေႃးၵူၼ်းႁဝ်းယူႇၼႂ်းသိၼ်ၼႆႉ ဢမ်ႇလူဝ်ႇမီးဝတ်ႉပၸႃးၸူၼ်းသင်ဢႃႈ။ ဢၼ်ၼႆႉ ႁဝ်းမႃးဝူၼ်ႉလီလီ။ ဢၼ်ၼႆႉၵေႃႈ ၽြႃးပဵၼ်ၸဝ်ႈႁဝ်းၼႆႉ ယၢမ်ႈပဵၼ်ၽူႈဢွၼ်ႁူဝ်မႃးယဝ်ႉဢႃႈ။ ၶုၼ်ၸၵ်ႉၵဝတ်ႉတိ ဢၼ်ဝႃႈၼၼ်ႉ ဢဝ်သိၼ်သီႇလႁႃႈသိၼ်ၼႆႉ တိုၵ်းတေႃးၵူၺ်းဝႃႈ၊ တိုၵ်းတေႃးႁူဝ်ၸႂ်ၵူၼ်းၵူၺ်းဝႃႈ။ ၵူၼ်းႁဝ်းပေႃးမီးသိၼ်သီႇလႁႃႈသိၼ်ၼႆႉၵေႃႈ ၸင်ႇတေငမ်းယဵၼ်ဝႃႈ ၼႂ်းလေႃးၵၼႆႉ။ ၵူၺ်းၵႃႈ မၼ်းငမ်းယဵၼ်လႆႈ တေႃႇၸူဝ်ႈသုတ်းပၢၼ်ၼႃႇၼႆ သမ်ႉဢမ်ႇၸႂ်ႈ။ မိူဝ်ႈၶုၼ်မိူင်းမၼ်းဢွၼ်ႁူဝ်ၵူၺ်း၊ မိူဝ်ႈၶုၼ်မိူင်းမၼ်းမီးသိၼ်မီးထမ်း မၼ်းၸင်ႇတေငမ်းယဵၼ်လႆႈ။ ၵွပ်ႈပိူဝ်ႈၶုၼ်မိူင်းမၼ်းၵေႃႈ မီးလၢၵ်ႈၼၢၵ်ႈ ၵႃႈမီးဢႃႇၼႃႇၸၢၵ်ႈ မီးၶိူင်ႈၶီႇၶိူင်ႈသင် တဵမ်ထူၼ်ႈၼၼ်ႉၼႃႇ၊ ၵွပ်ႈပိူဝ်ႈပႃႇရမီႇႁဵတ်းဝႆႉ။ တႃႇတေပဵၼ်ၶုၼ်ၸၵ်ႉၵဝတ်ႉတိၼႆႉၵေႃႈ မီးဢၵျွင်းမၼ်းၼင်ႇၵဝ်ႇလူး။ ထိုင်တီႈသုတ်းၸူဝ်ႈ ၶုၼ်ၸၵ်ႉၵဝတ်ႉတိယဝ်ႉၼႆၵေႃႈ သမ်ႉၶိုၼ်းၵႂႃႇၵိူတ်ႇပဵၼ်ၵူၼ်းယူဝ်းယူဝ်း၊ ၶိုၼ်းသမ်ႉၵႂႃႇၶိုၼ်းၵိူတ်ႇပဵၼ်သတ်းတိရိတ်ႉသၢၼ်ႇ၊ မၢင်ၶုၼ်ၵေႃႈ သမ်ႉၶိုၼ်းၵႂႃႇၵိူတ်ႇပဵၼ်မိူင်းၽီ။ မၢင်ၶုၼ်ၼၼ်ႉၼႆႉ ပေႃးပျေႃႇမူၼ်ႈသိူဝ်းထိုင်မိူင်းၵူၼ်းမိူင်းၽီယဝ်ႉၼႆၵေႃႈ ၵုသူဝ်ႇၼႆႉသဵင်ႈယဝ်ႉလူး၊ ပေႃးသဵင်ႈယဝ်ႉ သမ်ႉၶိုၼ်းၵႂႃႇတူၵ်းဢပႄႇသီႇၽုမ်ႇမိၶိုၼ်းၼႃႇ။ တွၼ်ႈၼင်ႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼၼ်ႉ ယူႇၼႂ်းမိူင်းၽီ ထိုင်တီႈတၢႆမိူင်းၽီၼႆႉ သမ်ႉမႃးတူၵ်းယူႇပဵၼ်ၼူၵ်ႉယုင်းၶမ်းၼႆၵေႃႈ မႃးတူၵ်းပဵၼ်သတ်းတိရိတ်ႉသၢၼ်ႇၼင်ႇၵဝ်ႇၼၼ်ႉ တူၵ်းတီႈမိူင်းၽီမႃး။ ဢမ်ႇၸႂ်ႈဝႃႈ တၢႆၼႂ်းမိူင်းၽီလႄႈ မႃးၵိူတ်ႇပဵၼ်ၵူၼ်းၼေႃႈ။ ဢၵုသူဝ်ႇ မၢင်ၸိူဝ်ႉမၢင်လွင်ႈ သူင်ႇမႃးယဝ်ႉၵေႃႈ မိူဝ်ႈဢသၢၵ်ႈသၢႆၸႂ် ၶုၼ်ၽီၼၼ်ႉ တေၶၢတ်ႇၼႆၵေႃႈ ၶၢတ်ႇလူၺ်ႈလွင်ႈမေႃးႁၼၼ်ႉၼႃႇ။ ယဝ်ႉၵေႃႈမႃး ယူႇၼႂ်းတွင်ႉၼူၵ်ႉယုင်းၼၼ်ႉ ႁွင်ႉဝႃႈ ၸၢတ်ႈမိူဝ်ႈၽြႃးပဵၼ်ၸဝ်ႈႁဝ်း ပဵၼ်ၼူၵ်ႉယုင်းၶမ်းၼၼ်ႉ ၼၼ်ႉၼႆႉ တူၵ်းမိူင်းၽီမႃးၼၼ်ႉ။ ဢၼ်ၼႆႉၵေႃႈ ဢီႈသင်ၵေႃႈ မၼ်းၸၢင်ႈႁူႉၸၢင်ႈလၢမ်းလႆႈ ပေႃးဝႃႈယင်းတိုၵ်ႉပဵၼ် ဝေႇၼေယသတ်ႉတဝႃႇ ယင်းတိုၵ်ႉပဵၼ်ပုထုဇၼ်ၼႃႇၼႆႉ မၼ်းတိုၵ်ႉၼႃယူႇ။ မႃႇၼ ပေႃးသုင်သုင်ၶိုၼ်ႈထိုင်မိူင်းၽီမိူင်းသၢင်ပုၼ်ႉၼႃႇ မႃႇၼၼႆႉ။ ဢတ်ႉတလေႃးၽၼၼ်ႉ ဢတ်ႉတလေႃးၽတေႃးသၼၼ်ႉၼႃႇ ပေႃးတႅမ်ႇၼႆႉ တႅမ်ႇလူင်းၵႂႃႇထိုင်ၵူၼ်ႈမႁႃႇဢဝေႇၸိပုၼ်ႉၼႃႇ။ လွင်ႈတၢင်းမိူၵ်ႈၼၼ်ႉ ပေႃးမိူၵ်ႈၵေႃႈ မိူၵ်ႈထိုင်တႂ်ႈၵူၼ်ႈၼႃႈလၢႆးပုၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ ႁူဝ်ၸႂ်ႁဝ်းၼႆႉ။ ပုထုဇၼ်ႇၼႃႇ ဢၼ်ဝႃႈၼႆႉ မၼ်းၼႃ ၽႅၼ်ႇလိၼ်မိူင်းဢၼ်ၼႃ 240,000 ယူႇၸၼႃႇၼႆႉ မၼ်းႁူမ်ႇႁပ်ႉတႃႉဝႆႉ ဢၼတ်ႉတၵႂႃႇ။ ၵွပ်ႈပိူဝ်ႈၼၼ်ၼႃႇ တင်းပိုၵ်းတင်းမူတ်းတင်းသဵင်ႈ ဢၼ်ယူႇႁိမ်းႁွမ်း တီႈၸႂ်ၶူဝ်းသွႆႁဝ်း လွၼ်ႉႁဝ်းႁူႉၸၵ်းမၢတ်ႈမိုတ်ႈၵူၺ်းႁဝ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်လႄႈသင် တင်ႈတႄႇတီႈယူႇတၼ်းသဝ်းႁဝ်း ၵပ်းၵၢႆႇလူၺ်ႈ ၵူႈၸိူဝ်ႉၵူႈလွင်ႈ လုၵ်ႈလၢၼ်ႁဝ်း ပီႈၼွင်ႉၸိူဝ်ႉၶိူဝ်း ၼႆႉၵေႃႈပဵၼ်ဢတ်ႉတလႄႈ မၼ်းႁူမ်ႇႁပ်ႉတႃႉဝႆႉသဵင်ႈသဵင်ႈ။ ပေႃးမၼ်းၼင်ႈမိူဝ်ႈလႂ်ၵေႃႈ ၶုၵ်းၸႂ်လႆႈႁိူၼ်း ၶုၵ်းၸႂ်လႆႈဝၢၼ်ႈ ၶုၵ်းၸႂ်လႆႈမိူင်း ၶုၵ်းၸႂ်လႆႈလုၵ်ႈ ၶုၵ်းၸႂ်လႆႈလၢၼ်ၼႃႇ။ ဢေႃႈ လုၵ်ႈၵဝ်ပႆႇပေႉတူဝ်တိူဝ်ႉ ပႆႇၶႂ်ႈႁဵတ်းတိူဝ်ႉ ၼိပ်ႉပၢၼ်ႇၼႆႉ လွႆးလွႆးၵႂႃႇ။ ဝၢၼ်ႈမိူင်းယင်းပႆႇလႆႈတိူဝ်ႉ လွႆးလွႆးၵႂႃႇ ၵႂႃႇႁဵတ်း ၼိပ်ႉပၢၼ်ႇၼႆႉ ဢမ်ႇၶႂ်ႈမိူဝ်းတိူဝ်ႉ မၼ်းပႆႇလႆႈဝၢၼ်ႈလႆႈမိူင်းတိူဝ်ႉလူး ၼႆၼႃႇ။ ၸိူဝ်ႉၶိူဝ်းယင်းပႆႇၶိုၼ်ႈယႂ်ႇတိူဝ်ႉၼႆ ၼိပ်ႉပၢၼ်ႇၼႆႉၵေႃႈ ဢမ်ႇပႆႇၶႂ်ႈမိူဝ်းတိူဝ်ႉ။ ၸိူင်ႉၼၼ်ၵေႃႈ ၸၢင်ႈမီးယူႇၼႃႇ ႁဝ်းၵေႃႈယၢမ်ႈယိၼ်းမႃးၼႃႇ။ သူၵႂႃႇဢွၼ်တၢင်းဢဝ်ၼိပ်ႉပၢၼ်ႇ ၵဝ်ပႆႇမိူဝ်းတိူဝ်ႉ။ ပေႃးမိူဝ်ႈလႂ်လႄႈ ႁဝ်းဢမ်ႇပႆႇလႆႈမိူင်းႁဝ်းတိူဝ်ႉတႄႉ ဢမ်ႇပႆႇဢုပ်ႇတိူဝ်ႉ လွင်ႈၼိပ်ႉပၢၼ်ႇၼႆႉ။ ၵုမ်ႇဝႃႈ ဢုပ်ႇၼိပ်ႉပၢၼ်ႇၼႆႉ ဢမ်ႇလႆႈဝၢၼ်ႈလႆႈမိူင်းႁႂ်ႈပွၵ်ႈ။ ၸိူင်ႉၼႆၵေႃႈ ၸၢင်ႈမီးလူး။ လုၵ်ႈၵဝ်ပႆႇပေႉတူဝ်တိူဝ်ႉ ႁိူၼ်းၵဝ်ၵေႃႈ ၵဝ်ပႆႇယဝ်ႉတိူဝ်ႉ ၵၢၼ်ၵဝ်ပႆႇလီတိူဝ်ႉ ၵဝ်ယင်းပႆႇမၢၵ်ႈမီးလီပဵၼ်တဵမ်ထူၼ်ႈတိူဝ်ႉ ႁဵတ်းၵၢၼ်တြႃးတႄႉ ၵဝ်ပႆႇႁဵတ်းတိူဝ်ႉ ၼိပ်ႉပၢၼ်ႇတႄႉ ၸၢတ်ႈၼႆႉ ဢမ်ႇလႆႈၵေႃႈ ပွႆႇမၼ်းႁႂ်ႈၵွၼ်ႇၼႃႇ ၸၢတ်ႈတေမႃးၵွၼ်ႇၵႂႃႇ ၼႆၵေႃႈ ၸၢင်ႈဝႃႈ။ ၼၼ်ႉၵေႃႈ ၽြႃးဢရိယမဵတ်ႉတႆႇ ပေႃႇမႃးၵွၼ်ႇၵႂႃႇ ဝႆႉမိူဝ်းမိူဝ်ႈၼၼ်ႉၵႂႃႇ။ ပေႃးမၼ်းလိူၵ်ႈလႆႈၸိူင်ႉၼၼ်တႄႉၵေႃႈ လီယူႇ။ မၼ်းပဵၼ်လႆႈၼၼ်ႉၼႃႇၼေႃႈ။ ၶွင်မၼ်းဢဝ်တၢင်းလၢတ်ႈလၢတ်ႈဢဝ်ၵူၺ်းလူး။ မၼ်းပဵၼ်ၸိူင်ႉၼၼ်ပႅတ်ႈ။ တီႈတႄႉတႄႉ ၼႂ်းၵၢၼ်တြႃးၼႆႉတႄႉၵေႃႈ မၼ်းၸႂ်ႈဝႃႈ ႁဵၼ်းပုၼ်ႈတႃႇသုၼ်ႇတူဝ် ဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ ပုၼ်ႈတႃႇသုၼ်ႇတူဝ် တီႈပူၼ်ႉမႃးၼႆႉ မၼ်းငမ်းယဵၼ် မၼ်းၵတ်းယဵၼ်သိူဝ်းသႃႇပွၵ်ႈ။ ၵွပ်ႈပိူဝ်ႈသင် လိူဝ်သေပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းဢႃႈ ႁဵတ်းမႃးၵေႃႈ ဢမ်ႇႁူႉၵႃႈႁိုဝ် လွင်ႈၸွႆႈၵူၼ်းၼႆႉ လွင်ႈႁိုဝ်ၼင်ႇႁိုဝ် ၸိူဝ်ႉၶိူဝ်းၸဝ်ႈၵဝ်ႇၼႆႉ တေၶိုၼ်ႈယႂ်ႇမႂ်ႇသုင် တွၼ်ႈၼင်ႇပဵၼ်သတ်ႉတဝႃႇၵူၺ်းၵေႃႈ မၼ်းယင်းႁၵ်ႉ မိူၼ်မိူဝ်ႈယင်းတိုၵ်ႉပဵၼ်တိုင်ၶမ်းၼၼ်ႉၼႆၵေႃႈ မၼ်းၵေႃႈယင်းႁၵ်ႉၸိူဝ်ႉၶိူဝ်းမၼ်း။ တူဝ်မၼ်းၵေႃႈ ႁင်းၵူၺ်းဢမ်ႇၵႃးၼႆ သမ်ႉႁၵ်ႉၸိူဝ်ႉၶိူဝ်းမၼ်းထႅင်ႈ။ ၼင်ႇႁိုဝ်လႄႈ ၶုၼ်မိူင်း တီႈဢမ်ႇလႆႈဢဝ်ၶႃႈၽၼ်းတၢႆၼၼ်ႉၼႆႉ မၼ်းမႃးၼႂ်းဝုတ်ႉထုၶွင် ၵတ်ႉသပၵုမႃႇရၼၼ်ႉ တီႈဢၼ်ၽြႃးပဵၼ်ၸဝ်ႈ ယၢမ်ႈသွၼ်ၶဝ်သွင်မႄႈလုၵ်ႈ ၸဝ်ႈၵတ်ႉသပၵုမႃႇရ ဢၼ်တီႈႁေႃးတြႃးၵတ်ႉၶႅၼ်ႇ ဢၼ်မႄႈမၼ်းသမ်ႉ ၸပ်းတွင်ႉမိူဝ်ႈတိုၵ်ႉပဵၼ်ၵူၼ်းႁိူၼ်းၼႆလႄႈ ၶဝ်ႈမႃးၼႂ်းသႃႇသၼႃႇ သမ်ႉၵႂႃႇယူႇတီႈဝတ်ႉၶွင်ၸဝ်ႈတေႇဝတတ်ႉၼႆလႄႈ ယူႇယူႇဝႆႉလႄႈ တွင်ႉမၼ်းသမ်ႉၵႆမႃး ၵႆမႃးၼၼ်ႉၼႃႇ။ ၵေႃႈႁွင်ႉဝႃႈ တိူင်ႇၵၢင်ႁူဝ်ႁၢင်သဵမ်ႈၼၼ်ႉၼႃႇ ၵေႃႈႁွင်ႉၵူၼ်းတွင်ႉမၢၼ်းၼၼ်ႉၼႃႇ။ ၸဝ်ႈတေႇဝတတ်ႉသမ်ႉ မိူဝ်ႈၼႆႉၽိတ်းသိၼ်လူးၼႆ ၶဝ်ႈမႃးၼႂ်းသႃႇသၼႃႇၼႆႉ မိူဝ်ႈၽိတ်းသိၼ်လူး မႃးတွင်ႉမၢၼ်း တွင်ႉယႂ်ႇတီႈၼႂ်းဝတ်ႉၼႂ်းဝႃးၵေႃႈ လႆႈမီးသတိယဝ်ႉၼႆ မိူဝ်ႈထၢၵ်ႈလူင်းၵႂႃႇၶိုၼ်းၼႆႉ ၶႃႈဢမ်ႇလႆႈၽိတ်းၼႆၼၼ်ႉၼႃႇ ၶႃႈဢမ်ႇလႆႈၽိတ်းၼႆ။ ပေႃးပဵၼ်ၼၼ် ၵဝ်ဢမ်ႇပၼ်မိူဝ်းယူႇၼႆဝႃႇ။ ၶႃႈဝူၼ်ႉမႃးၼႂ်းသႃႇသၼႃႇၼႆႉ ဢမ်ႇၸႂ်ႈဝႃႈႁၼ်တေႇဝတတ်ႉလႄႈဝူၼ်ႉမႃး ဢမ်ႇၸႂ်ႈ။ ၵွပ်ႈပိူဝ်ႈၶႃႈယုမ်ႇယမ်ၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈလႄႈ ၶႃႈၸင်ႇလႆႈၶဝ်ႈမႃး ဢဝ်ၶႃႈၼၢင်းမိူဝ်းသူင်ႇၶိုၼ်းတီႈၽြႃးပဵၼ်ၸဝ်ႈလႄႈၼႆႉ ၸင်ႇလႆႈဢဝ်မိူဝ်းသူင်ႇပၼ်တီႈၽြႃးပဵၼ်ၸဝ်ႈၵေႃႈတမဢဝ်။ ၽြႃးပဵၼ်ၸဝ်ႈတေႁူႉ ၵူၺ်းၵႃႈတေတႅပ်းတတ်းသိၼ်ၸႂ်ႁင်းၵူၺ်းဢမ်ႇလႆႈ။ ၸင်ႇလႆႈႁွင်ႉၼၢင်းဝိသႃၶႃႇမႃးယဝ်ႉၵေႃႈ ဢၼႃႇထပိၼ်ႇတိၵသထေးၶဝ် ၶုၼ်ႁေႃၶမ်း ပသဵၼ်ႇတိၵုသလမင်းၶဝ် မႃးပဵၼ်သၢၵ်ႈသေႇ ယဝ်ႉၵေႃႈ ၸဝ်ႈဢုပလိၶဝ်ၼႆႉ ၵပ်းၵၢႆႇလူၺ်ႈလွင်ႈဝိၼႆးမၼ်း ၸဝ်ႈၵတ်ႉၶႅၼ်ႇ။ တၢင်းၼႆႉ ၶဝ်မႃးတူၺ်းယဝ်ႉ ၼၢင်းဝိသႃၶႃႇၼႆႉ မီးလုၵ်ႈပဵၼ် 20 ၵေႃႉၼႃႇ။ ၵူၼ်းယိင်းပႃးပတိသၼ်ႇထေႇၸိုဝ်ႈမၼ်းႁူႉ မၼ်းၸင်ႇလႆႈဝႃႈ ၼၢင်းၼႆႉ လၢႆလၢႆလိူၼ်ယဝ်ႉ လႆႈၶၼၢတ်ႈၶၼၢတ်ႈ။ ဢေႃႈ မိူဝ်ႈၼၢင်းပႆႇၶဝ်ႈမႃးၼႂ်းသႃႇသၼႃႇၼႆႉ ယၢမ်ႈတႄႇၼႃႈႁိူၼ်းမႃးႁႃႉ။ ဢေႃႈ ယၢမ်ႈဢေႃႈ ၼႆဝႃႈ။ ဢေႃႈ ပေႃးပဵၼ်ၸိူင်ႉၼၼ်တႄႉ မၼ်းပႃးတင်ႈတႄႇ မိူဝ်ႈတိုၵ်ႉပဵၼ်ၵူၼ်းႁိူၼ်းဝႃႈ ထိုင်ၶဝ်ႈမႃးၼႂ်းသႃႇသၼႃႇလႄႈ မၼ်းမႃးယႂ်ႇၼႂ်းသႃႇသၼႃႇၼၼ်ႉၼႃႇ မၼ်းၵေႃႈၸႅတ်ႈတူၺ်းၸိူင်ႉၼႆ။ ဢၼ်ၼႆႉ မၼ်းပႃးတင်ႈတႄႇမိူဝ်ႈၼႆႉ မိူဝ်ႈၼႆႉ မိူဝ်ႈတင်ႈတႄႇမိူဝ်ႈပဵၼ်ၵူၼ်းႁိူၼ်းဢေႃႈ ၼႆ ၼၢင်းဝိသႃၶႃႇပဵၼ်သၢၵ်ႈသေႇ။ ၵမ်းၼႆႉ ၸဝ်ႈဢုပလိသမ်ႉ မႃးတူၺ်းၼႂ်းဝိၼႆး မၼ်းၽိတ်း ပေႃးဝႃႈပႃးတင်းပဵၼ်ၵူၼ်းႁိူၼ်းမႃးလႄႈ မႃးဝူၼ်ႉၵေႃႈ ပိူၼ်ႈဢမ်ႇႁူႉလႄႈ ၶဝ်ႈမႃး ဢမ်ႇၽိတ်းၼႆဝႃႈ ယူႇၵႃႈလႂ်ယူႇၼႆဝႃႈ။ တေႃႇထိုင်တွင်ႉပေႃးယႂ်ႇမႃး 9 လိူၼ် 10 လိူၼ်ၵေႃႈ ၵိူတ်ႇဢွၵ်ႇမႃးတႄႉ ၼႃႇ မႄႈၶၢဝ်မီးလုၵ်ႈၼၼ်ႉၼႃႇၼေႃႈ ၵိူတ်ႇဢွၵ်ႇမႃးတႄႉ မၼ်းတိတ်းၸပ်းၵပ်းမႃးတီႈၵူၼ်းႁိူၼ်းၵၼ် ၸင်ႇမႃးပဵၼ်တီႈဝတ်ႉလႄႈ မီးလုၵ်ႈတီႈဝတ်ႉ မႃးမီးၸပ်းတွင်ႉတီႈဝတ်ႉတႄႉ ဢမ်ႇၸႂ်ႈၼႃႇ။ ၵေႃႈၼႆ လုၵ်ႈဢွၼ်ႇသမ်ႉႁႆႈၼၼ်ႉၼႃႇ မၼ်းပဵၼ်ၽိင်ႈထုင်းမၼ်းၼေႃႈ။ ၵေႃႈၼႆ ၶုၼ်ႁေႃၶမ်းမႃးၶိုတ်းယိၼ်းၼႃႇ ဢၼ်ၼႆႉ သဵင်လုၵ်ႈဢွၼ်ႇမႃးမေႃးၼႆႉ တီႈဝတ်ႉတီႈဝႃးၼႆႉ မၼ်းလူဝ်ႇၵတ်းယဵၼ်ၼႆႉ မၼ်းၸင်ႇလႆႈၵႂႃႇထၢမ်မၼ်းၼႃႇ ပဵၼ်ၽႂ်။ ဢေႃႈ ပဵၼ်လုၵ်ႈၵေႃႉၼႆႉၵေႃႉၼႆႉ ၼႆႉ မၼ်းလီ ၵေႃႉၼၼ်ႉၵေႃႈ မၼ်းၵႂႃႇယွၼ်းဢဝ်မႃးႁဵတ်းပဵၼ်လုၵ်ႈၵဵပ်းမၼ်း ၶုၼ်ႁေႃၶမ်းပသေၼ်တီႈ ဢဝ်မႃးႁဵတ်းပဵၼ်လုၵ်ႈၵဵပ်းမၼ်းၼႃႇ။ မၼ်းႁၵ်ႉၵႃႈႁိုဝ် ၵွပ်ႈပိူဝ်ႈၶႂ်ႈႁႂ်ႈလုၵ်ႈလီတႄႉၵေႃႈ သမ်ႉမႃးၶုၼ်ႁေႃၶမ်းမႃးလုၵဵပ်းပဵၼ်လုၵ်ႈလဵင်ႉလူး ၵဵပ်းပဵၼ်လုၵ်ႈမၼ်းၼႃႇ မၼ်းၵေႃႈၶႅၼ်းၸူမ်းမႃးဢေႃႈ။ တီႈတႄႉတႄႉ မၼ်းၶႂ်ႈၽၢတ်ႇၼႃႇ ၵူၺ်းၵႃႈသမ်ႉ ၸၢင်ႈႁဵတ်းၸိူင်ႉႁိုဝ် တေလဵင်ႉလူလုမ်းလႃးၵႂႃႇၵေႃႈ ၵွပ်ႈပိူဝ်ႈယင်းႁၵ်ႉၼႂ်းသႃႇသၼႃႇလႄႈ မၼ်းၵေႃႈဢမ်ႇၶႂ်ႈၽၢတ်ႇလူး မၼ်းၵေႃႈယွမ်းပၼ်။ တေႃႇထိုင်ပေႃးယႂ်ႇမႃးၼၼ်ႉၼႃႇ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်းလႆႈၸွႆႈမႃးၵေႃႈ ဢဝ်ၶဝ်သွင်ၵေႃႉ မႄႈလုၵ်ႈၼႆႉ တေႃႇထိုင်မၼ်းယူႇတီႈလႂ် သဝ်းတီႈလႂ် မႄႈၵေႃႈသိုပ်ႇၶၢဝ်ႇလုၵ်ႈမၼ်း ႁေႃးတြႃးတီႈလႂ် ႁဵတ်းၸိူင်ႉႁိုဝ် ႁဵတ်းတြႃးၸၢင်ႈတိုဝ်းတႃႉ တေႃႇထိုင်ပေႃးလႆႈတြႃးၵႂႃႇ တေႃႇထိုင်ဢဝ်ၵႂႃႇၶျွတ်ႈဢဝ်ၶုၼ်မိူင်း ၶုၼ်မိူင်းပေႃးယုမ်ႇယမ်ၵႂႃႇ ႁေႃးတြႃး ဢၼ်ၼႆႉၵေႃႈ တေႃႇထိုင်ပေႃးပဵၼ်ရႁၢၼ်းတႃႇၵႂႃႇလႄႈ မၼ်းၵေႃႈ ဝၼ်းၼိုင်ႈမႃး လုၵ်ႈမၼ်းသမ်ႉမႃး ပေႃးဝႃႈမၼ်းႁၼ်လုၵ်ႈမၼ်းယဝ်ႉၼႆ ၼမ်ႉၼူမ်းၼႆႉ ဢၼ်ၼမ်ႉႁူဝ်ၼူမ်းမၼ်းၼႆႉ ပေႃးၸုမ်ႉၵႂႃႇမူတ်းမူတ်း ၼမ်ႉၼူမ်းပေႃးဢွၵ်ႇဢႃႉ မၼ်းႁၼ်လုၵ်ႈၸၢႆးမၼ်းၼႃႇ ၵွပ်ႈပိူဝ်ႈဢမ်ႇလႆႈႁၼ်မႃးႁိုင်ယဝ်ႉၼႃႇ။ ဢၼ်ႁဝ်းၶၢဝ်းတၢင်း တင်ႈတႄႇလဵၵ်ႉလဵၵ်ႉလႄႈ တေႃႇထိုင် 20 ပီပၢႆၼႆႉ ဢေႃႈ ဢမ်ႇငၢႆႈငၢႆႈၼႃႇ တေႃႇထိုင်ပေႃးပဵၼ်ၸဝ်ႈၸၢင်းၵေႃႈ ပေႃးဝႃႈမၼ်းလႆႈႁၼ်လုၵ်ႈၵေႃႈ ၸႂ်မၼ်းၼႆႉ မၼ်းၸူမ်းပူၼ်ႉတီႈၼႃႇၼၼ်ႉ တီႈၼမ်ႉၼူမ်းမၼ်းၼႆႉ ပေႃးဢွၵ်ႇၼူမ်းမႃးဝႃႈ မၼ်းၵေႃႈၼႅတ်ႈလႅၼ်ႈၵႂႃႇယၢပ်ႇၽႃႇတိၼ်လုၵ်ႈမၼ်း။ ဢေႃႈ လုၵ်ႈပဵၼ်ႁိုဝ် ယူႇလီယူႇႁႃႉ ဢမ်ႇလႆႈႁၼ် ၶၢဝ်းယၢမ်းဢၼ်ၼႆႉပဵၼ်မႄႈ ၵေႃႈၼႆ လုၵ်ႈမၼ်းသမ်ႉပဵၼ်ရႁၢၼ်းတႃႇ ပေႃးတေဢဝ်ၸႂ်မႄႈမၼ်းၼႆတႄႉၸိုင် ၼိုင်ႈ မႄႈမၼ်းတေမီးမႃႇၼ၊ သွင် တၢင်းႁၵ်ႉမၼ်းတေဢမ်ႇယွမ်း၊ သၢမ် တၢင်းၶတ်းၸႂ်တႃႇတေႁဵတ်းၵၢၼ်တြႃးၵေႃႈဢမ်ႇမီးၼၼ်ႉလႄႈ မၼ်းၵေႃႈဝႃႈၵႂၢမ်းၶႅင်ၶႅင်သႂ်ႇမႄႈမၼ်းၼၼ်ႉၼႃႇ။ ဢေႃႈ ၵူၼ်းထဝ်ႈၼႆႉ တၢင်းႁၵ်ႉၼႆႉ တိုၼ်းဢမ်ႇမေႃၼၼ်ႉ ဢမ်ႇမေႃလိုမ်းသေပွၵ်ႈႁႃႉၼႆ။ မၼ်းၵေႃႈဢဝ်ၽႃႇတိၼ်မၼ်းဝႃႈ ဝႄႈပႅတ်ႈၼၼ်ႉၼႃႇ၊ မၼ်းဢုပ်ႇၵႂၢမ်းလီတေႃႇမႄႈမၼ်းဝႃႈ တိုၼ်းဢမ်ႇမေႃယွမ်း တိုၼ်းဢမ်ႇမေႃလိုမ်းသေပွၵ်ႈဢႃႈ၊ မၼ်းတေဝႃႈၵႂၢမ်းၶႅင်ၶႅင်ဝႆႉၶေႃႈၼိုင်ႈ။ မႄႈမၼ်းၼႆႉ တိူဝ်ႉၸႂ်ၼႃႇဝႃႈ ၵူၼ်းထဝ်ႈၵေႃႉၼႆႉ တၢင်းႁၵ်ႉဢႃႈ ဢၼ်ၼႆႉၼႆႉ ပေႃးဢမ်ႇမေႃၸၢင်ႈ မေႃလိုမ်းသေပွၵ်ႈဢႃႈ။ မႄႈမၼ်းၵေႃႈ ၸဵပ်းၸႂ်ၼႃႇဝႃႈ ဢလူဝ်း ႁဝ်းလႆႈႁၵ်ႉပိူၼ်ႈ ပိူၼ်ႈႁၵ်ႉႁဝ်းၼႆဝႃႈ။ ၼႂ်းၶၢဝ်းတၢင်းႁိမ်း 20 ပီပၢႆၼႆႉ ၵဝ်ၵၢၼ်ႉမုင်ႈမွင်း ၶႂ်ႈႁၼ်ၼႃႈမၼ်း ထိုင်လီႁၼ်ၼႃႈမၼ်း သမ်ႉမႃးလၢတ်ႈၵႂၢမ်းၸိူင်ႉၼႆတေႃႇၵဝ်ၼႆႉ ဢလူဝ်း ၵမ်းၼႆႉ ပွႆႇမၼ်းလႄႈ ပိူၼ်ႈတတ်းႁဝ်းလႆႈၵေႃႈ ႁဝ်းတတ်းပိူၼ်ႈလႆႈၵႃႈ။ ပိူၼ်ႈတတ်းႁဝ်းပဵၼ် တတ်းမႄႈၵေႃႈ ႁဝ်းၵေႃႈတတ်းလုၵ်ႈလႆႈၵႃႈ။ ၵူႈပွၵ်ႈပွၵ်ႈၼႆႉ ၵဝ်ဢမ်ႇၶတ်းၸႂ်တြႃးႁေပွၵ်ႈၼႆႉ ၵမ်းၼႆႉ ၵဝ်တေၶတ်းၸႂ်တြႃး ႁႂ်ႈလိုမ်းပႅတ်ႈလုၵ်ႈၵဝ်ႁေၵွၼ်ႇ။ မၼ်းမီးဢႃႈ လုၵ်ႈၼႆႉၼႆႉ မိူဝ်ႈၵူႈပွၵ်ႈၼႆႉ မွင်းလုၵ်ႈၵွၼ်ႇၼႃႇ၊ ႁဵတ်းတြႃးၵေႃႈ ၶုၵ်းၸႂ်လႆႈလုၵ်ႈၵွၼ်ႇၼႃႇ၊ လုၵ်ႈမီးတီႈလႂ်ယူႇတီႈလႂ် ၵေႃႈထၢမ်ၶၢဝ်ႇထၢမ်ငၢဝ်း။ ပေႃးမၼ်းၶတ်းၸႂ်တြႃး မိူဝ်ႈၼၼ်ႉ မၼ်းၵေႃႈပဵၼ်ရႁၢၼ်းတႃႇၵႂႃႇ၊ ထိုင်တီႈပဵၼ်ရႁၢၼ်းတႃႇမႃး ထိုင်တီႈႁူႉၼၼ်ႉၼႃႇ၊ ၵွပ်ႈပိူဝ်ႈလုၵ်ႈမၼ်းႁၵ်ႉလႄႈ လၢတ်ႈၵႂၢမ်းဢၼ်ထုၵ်ႇၸႂ်မၼ်းၼႆလႄႈ ဢဝ်မၼ်းၶတ်းၸႂ်ၵၢၼ်တြႃးလႄႈ ပဵၼ်ရႁၢၼ်းတႃႇၵႂႃႇ။ ၵေႃႈၼႆ ၸိုဝ်ႈသဵင်လိုဝ်းလင်ၵႂႃႇ ႁွတ်ႈထိုင်ပုတ်ႉထၶမ်းၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈၵေႃႈ ၸင်ႇတေမႃးၶႆႈၼႄလွင်ႈ မိူဝ်ႈပၢၼ်ၶဝ်ပဵၼ်တိူင်ၶမ်းၼၼ်ႉၼႃႇ။ တိူင်ၶမ်းၽြႃးပဵၼ်ၸဝ်ႈ လုၵ်ႈၼွင်ႉမီး 500၊ ၸဝ်ႈတေႇဝတတ်ႈမီး 500။ ၵေႃႈၼႆ မီးဝၼ်းၼိုင်ႈ ၶဝ်မိူဝ်းဢႅဝ်ႇလႃႉထိူၼ်ႇဢႃႈ ၶုၼ်ႁေႃၶမ်းၼၼ်ႉ ပျႃႇမတတ်ႈၼၼ်ႉ သမ်ႉၸိူၵ်ႈၵိၼ်ၼိူဝ်ႉၵႂၢင်ၼိူဝ်ႉၽၢၼ်းဢဝ်ဢႃႈ။ ပေႃးဢမ်ႇလႆႈၵိၼ် ၼိုင်ႈဝၼ်းၼိုင်ႈတူဝ်ၼႆႉ ဢမ်ႇယဝ်ႉဢႃႈ။ ၵူၼ်းတင်းဝၢၼ်ႈတင်းမိူင်းၼႆႉ ဢႅဝ်ႇ ဢမ်ႇၵုမ်ႇၵႃႈလႆႈႁဵတ်းႁႆႈႁဵတ်းၼႃး ႁဵတ်းသူၼ်သင်ဢႃႈ၊ ၵုမ်ႇၵႃႈၵႂႃႇႁႃတူဝ်ထိူၼ်ႇၼႆႉ။ ၵူၼ်းလႆႈႁဵတ်းႁႆႈႁဵတ်းၼႃးမႃးၵေႃႈ လိူဝ်ၸႂ်မႃးလူး၊ ၵုမ်ႇၵႃႈႁႃတူဝ်ထိူၼ်ႇတိၵ်းတိၵ်းၵေႃႈ ႁဝ်းတေႁဵတ်းသိုဝ်ႈလီၼႆ ၼႆဝႃႈ။ ႁဝ်းၵုမ်ႇၵႃႈမႃးႁႃတူဝ်ထိူၼ်ႇတိၵ်းတိၵ်းတႄႉ ၶဝ်ႈႁဝ်းၵေႃႈတေဢမ်ႇလႆႈၵိၼ်၊ ဢီႈသင်ၵေႃႈ ႁဝ်းတေဢမ်ႇလႆႈႁဵတ်းဢႃႈ၊ ၵုမ်ႇၵႃႈလူဝ်ႇဢႅဝ်ႇထိူၼ်ႇဢႅဝ်ႇပႃႇတိၵ်းတိၵ်းၵႄႈ။ ၶဝ်ၸင်ႇတေမႃးလွမ်ႉႁူဝ်ႉဝႆႉၵွင်ႈၵွင်ႈၼႆ လိုပ်ႈတူဝ်ထိူၼ်ႇၼၼ်ႉ ၶဝ်ႈၼႂ်းႁူဝ်ႉၼၼ်ႉဝႃႈ။ ပဵၼ်ၵႂၢင်ပဵၼ်ၽၢၼ်းၸိူင်ႉၼၼ် ပဵၼ်တိုင်ၸိူင်ႉၼၼ် လိုပ်ႈၶဝ်ႈၼႂ်းႁူဝ်ႉၼၼ်ႉ။ ၵေႃႈၼႆၵေႃႈ ၶုၼ်ႁေႃၶမ်းၼႆႉ ထၢင်ႇႁၢင်ႈလႆႈယိင်းဢဝ်။ ၵူၺ်းၵႃႈ မၢင်ၵေႃႉယိင်း မၢင်တူဝ်ၼၼ်ႉ ယိင်း ဝၢတ်ႇၸဵပ်းပႅတ်ႈလႄႈ မၢင်တူဝ်ၵေႃႈ ဝၼ်းၼိုင်ႈၼႆႉ ဝၢတ်ႇၸဵပ်းၵၼ်လၢႆလၢႆတူဝ်။ ပေႃးပဵၼ်ၸိူင်ႉၼႆၼႆႉ ၶိူဝ်းႁဝ်းၼႆႉ တေႁၢႆဢဝ်ဢႃႈ။ ႁဝ်းလူဝ်ႇတူၵ်းလူင်းၵၼ် ပေႃးၼိုင်ႈဝၼ်းၼိုင်ႈတူဝ်ၼႆႉ တေလႆႈမီးပုၼ်ႈၽွၼ်းမိူဝ်း ၼႃႈၵၢၼ်ၽႂ်ၼႃႈၵၢၼ်မၼ်း။ တူၵ်းပုၼ်ႈၽႂ်ၵေႃႈ တေလႆႈမိူဝ်းပၼ်ၶုၼ်ႁေႃၶမ်းၼၼ်ႉၵိၼ်ၼႆဝႃႈ။ ၵူၺ်းၵႃႈ ၵႂၢင် တိုင်သွင်တူဝ်ၼႆႉ မၼ်းႁၢင်ႈလီၼႃႇလႄႈ ၶုၼ်ႁေႃၶမ်းၼႆႉ ဢမ်ႇပၼ်ၶဝ်ႁႅမ်ဝႃႈ။ သွင်တူဝ်ၼႆႉ ႁႂ်ႈပွႆႇဢသၢၵ်ႈၶဝ်ဝႃႈ။ လိူဝ်သေၼၼ်ႉၼႆႉ တေလႆႈႁႅမ်ဝၼ်းလႂ်ၼိုင်ႈတူဝ်ဝႃႈ။ ၵမ်းၼႆႉ သမ်ႉလိူဝ်ၼႆႉ မီးတိုင်မႄႈၵေႃႉၼိုင်ႈ တိုင်မႄႈတူဝ်ၼိုင်ႈၼႆႉ မၼ်းသမ်ႉၸပ်းတွင်ႉဝႆႉဝႃႈ။ သမ်ႉပဵၼ်တိုင်ဢၼ်ၽၢႆႇတေႇဝတၢတ်ႈၼၼ်ႉ။ မၼ်းၵေႃႈယွၼ်းမႃး ဢဝ်တၢင်ႇတူဝ်မိူဝ်းၵွၼ်ႇၼေႃႈ။ မိူဝ်ႈလဵဝ်ၼႆႉ ၶႃႈတိုၵ်ႉမီးတွင်ႉ ၸပ်းတွင်ႉယူႇတၢင်းၼႂ်း၊ သင်ဝႃႈ ပေႃးလုၵ်ႈၶႃႈဢွၵ်ႇမႃးယဝ်ႉၵေႃႈ ၶႃႈၵွႆႈမိူဝ်းပၼ် ဢမ်ႇလႆႈၼႆဝႃႈ။ ပုၼ်ႈၽႂ်ပုၼ်ႈမၼ်း ဢမ်ႇပၼ်လႆႈၼႆဝႃႈ။ ဝႃႈၸိူင်ႉၵေႃႈလႆႈဝႃႈ။ ၵမ်းၼႆႉ မၼ်းၸင်ႇလႆႈမိူဝ်းယွၼ်းၶႂၢင်ႉတီႈ တိုင်ဢၼ်ပဵၼ်ၽြႃးပဵၼ်ၸဝ်ႈႁဝ်း ပဵၼ်ၼေႃႇဢလွင်းၼၼ်ႉ။ ၽြႃးပဵၼ်ၸဝ်ႈႁဝ်းၼႆႉ တၢင်တူဝ်မၼ်းၸဝ်ႈၵမ်းလဵဝ်ဝႃႈ ဢမ်ႇပဵၼ်သင် ၵေႃႈတေတႅၼ်းၵူၺ်းၼႆဝႃႈ။ တၢင်တူဝ်မၼ်းၼႆႉ ပျႃးၼႄတီႈႁႂ်ႈပိူၼ်ႈယိင်းတၢႆၼၼ်ႉ။ ၵမ်းၼႆႉ ၶုၼ်ႁေႃၶမ်းႁၼ်ယဝ်ႉၵေႃႈ ဢၼ်ၼႆႉၵေႃႈ ပွႆႇဢသၢၵ်ႈၵေႃႈၼႆ ႁဵတ်းသင်ၼႆ မိူဝ်းမႃးၼႆ မၼ်းၵေႃႈၶႆႈၼႄလွင်ႈတၢင်းမူတ်းမူတ်းၼၼ်ႉၼႃႇ။ တေႃႇထိုင်မၼ်းပေႃးႁေႃးတြႃးပၼ် ၶုၼ်ႁေႃၶမ်းၼႆႉ ၶုၼ်ႁေႃၶမ်းၵေႃႈ ယုမ်ႇယမ်ၼႆၵေႃႈ တင်ႈတႄႇၼႆႉၵႂႃႇတႄႉ ၵဝ်ဢမ်ႇႁႅမ်ယဝ်ႉဝႃႈ၊ တိုင်ၼႆႉ ၵဝ်တေဢမ်ႇၵိၼ်ယဝ်ႉဝႃႈ။ ယႃႇပေဝႃႈ တိုင်ၸိူဝ်ႉၶိူဝ်းၵူၺ်း သတ်ႉတဝႃႇတင်းမူတ်းတင်းသဵင်ႈၵေႃႈ ၸဝ်ႈႁဝ်းယႃႇပေၵိၼ်ဝႃႈ။ ၸဝ်ႈႁဝ်းယူႇၼႂ်းသိၼ်ႁႃႈၼႆႉ ၸဝ်ႈႁဝ်းၸင်ႇတေပဵၼ်လႆႈ။ မၼ်းၶျွတ်ႈဢဝ်ၸိူဝ်ႉၶိူဝ်းမၼ်းယဝ်ႉ ဢမ်ႇၵႃးၼႆႉ မၼ်းၶျွတ်ႈဢဝ်သတ်ႉတဝႃႇတင်းမူတ်းတင်းသဵင်ႈတင်းဝႃႈ။ ၼေႃႇ ၽြႃးပဵၼ်ၸဝ်ႈၼႆႉၵေႃႈ ႁဵတ်းတၢၼ်ႇၼၼ်ႉတၢၼ်ႇလႄႈ မိူဝ်ႈပဵၼ်သတ်ႉတဝႃႇၵေႃႈ မၼ်းပဵၼ်တီႈဢၼ်ၵတ်းယဵၼ်လႆႈတႄႉတႄႉဝႃႈ။ ပေႃးႁဝ်းဢမ်ႇမႃးႁႃတြႃး ဢမ်ႇလႆႈမႃးၵျၢင်ႉတိုဝ်းၵမ်တြႃးၼႆႉ မၼ်းၵေႃႈယင်းတေလႆႈမႆႈလႆႈႁွၼ်ႉလႆႈႁွင်ႉလႆႈႁႆႈယူႇ။ ပဵၼ်ၶုၼ်မိူင်း ပဵၼ်ၶုၼ်ၸၵ်ႉၵဝတိရႃႇၸႃႇၵေႃႈယဝ်ႉ ၸွင်ႇဝႃႈ ၵမ်းပူၼ်ႉတီႈ ႁေႃးဝႆႉမၼ်းမီးယူႇၼႃႇ ၼႂ်းပၵိၼ်ႇၼတေႇသၼႃႇၼၼ်ႉ လၢႆးၶွၼ်ႉမၼ်းပေႉလၢႆးမႆႉဝႃႈ လၢႆးမႆႉမၼ်းပေႉလၢႆးႁွၵ်ႇဝႃႈ လၢႆးႁွၵ်ႇမၼ်းပေႉလၢႆးၵွင်ႈဝႃႈ လၢႆးၵွင်ႈမၼ်းပေႉလၢႆးၵၢၼ်မိူင်းဝႃႈ ပေႃးၵၢၼ်မိူင်းၵတ်ႉၶႅၼ်ႇၼႆၵေႃႈ ၵွင်ႈၶီႈမဵင်ႈမူတ်းယဝ်ႉဝႃႈ။ လၢႆးၵၢၼ်မိူင်းၼႆႉ မၼ်းပေႉလၢႆးၵၢၼ်သႃႇသၼႃႇဝႃႈ။ လၢႆးၵၢၼ်သႃႇသၼႃႇဝႃႈၼၼ်ႉ ပိူၼ်ႈႁၢႆႉၵေႃႈႁၢႆႉ ႁဝ်းလူဝ်ႇလီတေႃႇပိူၼ်ႈဝႃႈ၊ ပိူၼ်ႈငေႃးၶႂ်ႈငေႃး ႁဝ်းလူဝ်ႇသိုဝ်ႈတေႃႇပိူၼ်ႈဝႃႈ၊ ပိူၼ်ႈထီႇၵေႃႈထီႇ ႁဝ်းလူဝ်ႇပၼ်ပိူၼ်ႈတိၵ်းတိၵ်းဝႃႈ။ မၼ်းပဵၼ်လၢႆးငမ်းယဵၼ်ဢၼ်ၼိုင်ႈဢႃႈ လၢႆးၵၢၼ်သႃႇသၼႃႇၼႆႉ။ ၵူၼ်းႁဝ်းတႄႉ မၼ်းပေႃးမၼ်းၵတ်းယဵၼ်သိူဝ်းသႃႇယဝ်ႉၼႆၵေႃႈ မၼ်းလႆႈသုၵ်ႉသၵ်ႉၵၼ်ၼႃႇ။ ပေႃးႁူဝ်ၼႃႈႁူဝ်ပဝ်ႈမၼ်း လႆႈၵတ်းယဵၼ်သိူဝ်းသႃႇၼႆၵေႃႈ ဝၢၼ်ႈမိူင်းၵေႃႈ ၵတ်းယဵၼ်သိူဝ်းသႃႇၼၼ်ႉၼႃႇ။ မိူဝ်ႈပၢၼ်ပုတ်ႉထၶမ်း ၽြႃးပဵၼ်ၸဝ်ႈ ယင်းတိုၵ်ႉယူႇသဝ်းၼႆႉ မိူင်းလႂ်ၶုၼ်မိူင်းဢၼ်ယႂ်ႇမီးဢႃႇၼႃႇၼႆႉ ၽြႃးပဵၼ်ၸဝ်ႈႁဝ်းၵႂႃႇတီႈၼၼ်ႈဢမ်ႇတၢင်းလူး။ ၼႂ်းမိူဝ်ႈၵူႈပွၵ်ႈ ၼႂ်းမိူင်းယႃႇသၸူဝ်ႇ တီႈၶုၼ်ႁေႃၶမ်းပိမ်ႇပိသႃႇရ ဝၢႆးသေၼၼ်ႉမႃး သမ်ႉပဵၼ်ၵေႃႉပဵၼ်လုၵ်ႈမၼ်း ဢၸႃႇတသၢတ်ႈၼၼ်ႉ ဢၼ်ၼၼ်ႉၵေႃႈ ပဵၼ်မိူင်းတီႈဢၼ်မီးဢႃႇၼႃႇဢမ်ႇၼၢတ်ႈယႂ်ႇမိူင်းၼိုင်ႈ။ ယဝ်ႉၵေႃႈ ထႅင်ႈမိူင်းၼိုင်ႈသမ်ႉ ပဵၼ်မိူင်းသႃႇဝတ်ႉထီႇ ၶုၼ်ႁေႃၶမ်းပသဵၼ်ႇတိၵုသလမင်းၼၼ်ႉ ၼၼ်ႉၵေႃႈ ပဵၼ်တၵႃႇၽြႃးပဵၼ်ၸဝ်ႈလူး။ ၽြႃးပဵၼ်ၸဝ်ႈ ၵႆႉၵႂႃႇႁေႃးတြႃး သွၼ်တြႃးပၼ်ၶဝ် ၶဝ်ၵေႃႈလႆႈလူႇလႆႈတၢၼ်း လႆႈၵျၢင်ႉတိုဝ်းၵမ် ၵေႃႈပဵၼ်ဢၼ်ၵတ်းယဵၼ်ၵႂႃႇၼႃႇ။ ၸင်ႇဝႃႈ လၢႆးသႃႇသၼႃႇၼႆႉ မၼ်းတိုဝ်း တေႃႉပေႉလွင်ႈၵူႈလွင်ႈလွင်ႈလႆႈ။ မၼ်းၸႂ်ႈဝႃႈ ၵၢၼ်ႁဵတ်းတြႃးၼႆႉ မၼ်းပဵၼ်ၵၢၼ်ႁဵၼ်ၵႄႇတူဝ် ၵၢၼ်ဢဝ်တူဝ်ပေႃႈဢွၵ်ႇပူၼ်ႉမူၼ်ႉလွတ်ႈ မၼ်းၸႂ်ႈ။ ပေႃးႁဝ်းၵတ်းယဵၼ်ၶျၢမ်းသႃႇဢဝ်ၼႆၵေႃႈ မၼ်းၸႂ်ႈဝႃႈ ႁဵတ်းယဝ်ႉ မၼ်းတေလႆႈၵႂႃႇႁင်းၽႂ်ႁင်းမၼ်း တေပဵၼ်ရႁၢၼ်းတႃႇၼႂ်းၸၢတ်ႈၼႆႉၵမ်းလဵဝ်ၵေႃႈ မၼ်းပဵၼ်လႆႈလူး။ ၸင်ႇဝႃႈ ၵၢၼ်ဢၼ်ႁဝ်းႁဵတ်းယူႇၽွင်းယၢမ်းလဵဝ်ၼႆႉ ပေႃးႁဝ်းၵုမ်ႇၵႂႃႇၵႂႃႇၼႄးၶိင်ႇၼႄးၶၢဝ်းၼႄးယၢမ်း ၵုမ်ႇၵႂႃႇၵႂႃႇၼႄးဝၢၼ်ႈၼႄးမိူင်းယူႇ ၵုမ်ႇၵႂႃႇၵႂႃႇၼႄးလုၵ်ႈၼႄးလၢၼ်ယူႇ လုၵ်ႈဢမ်ႇပႆႇပေႉတူဝ်ႈ ႁိူၼ်းဢမ်ႇပႆႇယဝ်ႉ ၵၢၼ်ဢမ်ႇပႆႇလီ ဝၢၼ်ႈမိူင်းဢမ်ႇပႆႇလႆႈ ၸိူဝ်ႉၶိူဝ်းဢမ်ႇပႆႇၶိုၼ်ႈယႂ်ႇ ၸိူဝ်းၼႆႉတႄႉၵေႃႈ မၼ်းမီးမိူဝ်ႈယဝ်ႉမိူဝ်ႈသုတ်းဢိတ်းပွၵ်ႈဝႃႈ။ ဢၼ်လမ်ႇလွင်ႈၼၼ်ႉ မိူဝ်ႈႁဝ်းမီးတိုဝ်ႉတၢင်းၶၢဝ်းယၢမ်းမႃးၼၼ်ႉ ႁဝ်းယႃႇပေယူႇလူၺ်ႈၵႂၢမ်းပမႃႇတ ႁႂ်ႈယူႇလူၺ်ႈၵႂၢမ်းဢပ်ႉပမႃႇတ။ ဢၼ်လႂ်ႁဝ်းႁဵတ်းလႆႈ ႁဝ်းလူဝ်ႇႁဵတ်း။ ဢၶိင်ႇၵႃႇၶၢဝ်းယၢမ်းႁဝ်းၵေႃႈ ပူၼ်ႉမႃးလၢႆၸုပ်ႈလၢႆပၢၼ် ၶဝ်ႈမႃးၼႂ်းပထမဢယွႆႇၵေႃႈ ႁဝ်းၵေႃႈပူၼ်ႉမႃး ဢႃႇယုတင်ႈတႄႇႁူႉၵႂၢမ်းမႃး တေႃႇထိုင် 25။ တုတိယဢယွႆႇၼႆႉၵေႃႈ 25 တေႃႇထိုင် 50၊ တတိယဢယွႆႇၼႆႉၵေႃႈ ၶၢဝ်းတၢင်း 50 ထိုင် 75 ၼႆႉ။ ၼႂ်းၶၢဝ်းတၢင်း 50 ထိုင် 75 ၼႆႉ မၼ်းပဵၼ်တွၼ်ႈပၢႆ မၼ်းပဵၼ် တတိယဢယွႆႇ မၼ်းပဵၼ်ၶၢဝ်းယၢမ်းတႃႇတေႁႃသုၼ်ႇတူဝ်ဝႃႈ တေႁဵတ်းသင်ၵေႃႈ လူဝ်ႇႁႃမိူဝ်ႈလဵဝ်ၼႆႉဝႃႈ။ ၼႂ်းၶၢဝ်းတၢင်း 50 ထိုင် 75 ၼႆႉ ၵၢၼ်တၢင်ႇၸိူဝ်ႉတၢင်ႇလွင်ႈ ၵၢၼ်ပၢႆးမၢၵ်ႈမီးလီပဵၼ် ၵၢၼ်ဢၼ်လူဝ်ႇလဵင်ႉလူဝ်ႇႁႃတႄႉ မၼ်းမူတ်းၶိင်ႇမူတ်းၶၢဝ်းမူတ်းယၢမ်းယဝ်ႉဝႃႈ။ ၵၢၼ်ဢၼ်ထုၵ်ႇလီဝႆႉၵႃႈဝႆႉၶၼ်တႄႉတႄႉၼႆႉၵေႃႈ ၵၢၼ်ႁဵတ်းသုၼ်ႇတူဝ်ၼႆႉဝႃႈ ၵၢၼ်ႁဵတ်းၵၢၼ်တြႃးၼႆႉ ၵၢၼ်တေဝၢၼ်ႇၸိူဝ်ႉဝၢၼ်ႇၽၼ်းၼႂ်းၽဝၸၢတ်ႈၼႆႉ ႁဵတ်းႁဵတ်ႇႁၢၵ်ႈငဝ်ႈဢၵျွင်းသုၶဝႆႉၼႂ်းၽဝၸၢတ်ႈၼႆႉၼမ်ၼမ်။ မိူၼ်ၼင်ႇ ဢၼ်တၢင်းလင်ပူၼ်ႉမႃးၼၼ်ႉ ႁဝ်းမႃးႁပ်ႉပူၺ်ၽွၼ်းလီ ဢၵျွင်းဝၼ်းလင်ႁဝ်းႁဵတ်းဝႆႉ။ ၼင်ႇႁိုဝ်လႄႈ ႁဝ်းတေဢမ်ႇသုမ်းတိုၼ်း၊ ၼင်ႇႁိုဝ်ႁဝ်းတေလႆႈဢလၢင်းၶိုၼ်း၊ ၼင်ႇႁိုဝ်ႁဝ်းတေလႆႈၼမ်ႉမျၢတ်ႈ၊ ႁဝ်းတေဢမ်ႇမီးၼီႈမီးသိၼ်ၼၼ်ႉၼႆႉၵေႃႈ ႁဝ်းသမ်ႉလူဝ်ႇၶတ်းၸႂ်ဝႃႈ တင်ႈတႄႇဢႃႇယု 50 ထိုင် 75 ၼႆႉ မၼ်းပဵၼ်တုတိယဢႃႇယုယဝ်ႉဝႃႈ၊ တေႁဵတ်းသင်ၵေႃႈ လူဝ်ႇႁဵတ်းဝႆးဝႆးဝႃႈ၊ ပုၼ်ႈတႃႇသုၼ်ႇတူဝ်ၼႆႉ လူဝ်ႇၼႅတ်ႈႁဵတ်းဝႆးဝႆးဝႃႈ။ မိူဝ်ႈသုၼ်ႇပိူၼ်ႈၵေႃႈ ႁဵတ်းမႃးၼမ်ယဝ်ႉလူး။ ၼႂ်းတုတိယဢႃႇယုၼၼ်ႉ ၼႂ်းတတိယဢႃႇယုၼႆႉ မၼ်းလူဝ်ႇႁဵတ်းသုၼ်ႇတူဝ်ၽွင်ႈဝႃႈ။ ပေႃးႁဝ်းဝႃႈ မိူဝ်ႈပထမဢႃႇယုၼႆႉ မၼ်းပဵၼ်ဢတ်ႉတႁိတ ပုၼ်ႈတႃႇတေႁၢမ်ႈႁဵၼ်းဢဝ်တၢင်းႁူႉတၢင်းမေႃ တူဝ်ၸဝ်ႈၵဝ်ႇ။ ထိုင်တီႈႁဵၼ်းႁူႉယဝ်ႉၼႆၵေႃႈ ပဵၼ်ပရႁိတ ပုၼ်ႈတႃႇၵူၼ်းတင်းၼမ် ၼႂ်းၶၢဝ်းတၢင်း 25 တေႃႇထိုင် 50 ၼႆႉ ဢႃႇ တေသၢင်ႈၸိူဝ်ႉသၢင်ႈၶိူဝ်း သၢင်ႈဝၢၼ်ႈသၢင်ႈမိူင်း သၢင်ႈလုၵ်ႈသၢင်ႈလၢၼ် သၢင်ႈႁေႃသၢင်ႈႁိူၼ်း သၢင်ႈဢုၵ်ႉၸႃႇယတၼႃႇ ႁဵတ်းမႃးႁၢင်ႈႁႅၼ်းဝႆႉတဵမ်ထူၼ်ႈ မိူဝ်ႈၶၢဝ်းယၢမ်းဢႃႇယု 25 ထိုင် 50 ၵေႃႈ ဢႃႇယု 50 တေႃႇထိုင် 75 ၼႆႉ လူဝ်ႇၶတ်းၸႂ်တူဝ်ၸႂ်ၸဝ်ႈၵဝ်ႇဝႆးဝႆးဢဝ်ဝႃႈ။ ၵွပ်ႈပိူဝ်ႈ ဢၶိင်ႇၶႃႈၶၢဝ်းယၢမ်းၼႆႉ မၼ်းပေႃးႁိုင်ဢဝ်ဝႃႈ။ ၼႂ်းသၢမ်တွၼ်ႈၼၼ်ႉ ပုၼ်ႈတႃႇသုၼ်ႇတူဝ်ႁဝ်းၼႆႉ ႁဝ်းလူဝ်ႇႁိမ်ဢဝ်တွၼ်ႈၼိုင်ႈၼၼ်ႉၼႃႇ တီႈတႄႉမၼ်း ၽြႃးပဵၼ်ၸဝ်ႈဝႃႈၼႆႉ တွၼ်ႈလႂ်တွၼ်ႈၼၼ်ႉ တွၼ်ႈမိူဝ်ႈႁၢမ်ႈႁဵၼ်းဢဝ်တၢင်းႁူႉတၢင်းမေႃၵေႃႈ တွၼ်ႈၼိုင်ႈ ၼႂ်း 25% ၼၼ်ႉၼႃႇ။ ၵမ်းၼႆႉ တွၼ်ႈတႃႇတေၸွႆႈၸိူဝ်ႉၶိူဝ်း တႃႇတေႁႃပၢႆးမၢၵ်ႈမီးလီပဵၼ် တႃႇတေသၢင်ႈၶွပ်ႈၶူဝ်း ၼႆႉၵေႃႈတွၼ်ႈၼိုင်ႈ ၼႂ်း 25% ႁဝ်းဝႃႈ 25 တေႃႇထိုင် 50 ၼၼ်ႉ။ ၵမ်းၼႆႉ ပုၼ်ႈတႃႇၶိုၼ်းတေၶိုၼ်းသိုပ်ႇ တူဝ်ၸဝ်ႈၵဝ်ႇ ႁဵတ်းပဵၼ်ဢတ်ႉတႁိတၶိုၼ်းၼႆၵေႃႈ ၶၢဝ်းတၢင်း 50 တေႃႇထိုင် 75 ၼႆႉဝႃႈ။ ဢၼ်ၼႆႉပဵၼ်ႁွင်ႉ ပထမဢႃႇယု တုတိယဢႃႇယု တတိယဢႃႇယု။ ပေႃးပူၼ်ႉလိူဝ်သေၼၼ်ႉၵႂႃႇ ပေႃးၶဝ်ႈ 70 လိူဝ်လိူဝ် 80 ၵႂႃႇၵေႃႈ တေႁဵတ်းသင်ၵေႃႈ မိူၼ်ၵဝ်ႇဝႃႈ။ ဢီႈသင်ၵေႃႈ မၼ်းတေပိူင်ႈၵႂႃႇသဵင်ႈသဵင်ႈဝႃႈ။ တေၵႂႃႇႁဵတ်းပၢႆးမၢၵ်ႈမီးၼႆၵေႃႈ မၼ်းတေမိူၼ်မိူဝ်ႈဢၼ်ႁဝ်းတိုၵ်ႉၸိုဝ်ႈလႆႈၸမ်လႆႈဝႃႈ။ ၶီႈလူင် ၵမ်းလူင်လူင်လိုမ်းလိုမ်း ပိူၼ်ႈပႅတ်ႉၵႂႃႇ ပိူၼ်ႈလႅၼ်ၵႂႃႇၼႆၵေႃႈ မၼ်းဢမ်ႇပေႃးဢွင်ႇဝႃႈ။ ႁဵတ်းၵၢၼ်တြႃးၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးဢသၢၵ်ႈၼမ်ပူၼ်ႉယဝ်ႉၵေႃႈ တေလုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈမႃးၼႆႉ တေႁဵတ်းသင်ၵေႃႈ ဢမ်ႇထၢင်ႇႁၢင်ႈလႆႈႁဵတ်းလီလီ။ ပေႃးဢႃႇယုဢသၢၵ်ႈမၼ်းပူၼ်ႉၶိင်ႇပူၼ်ႉၶၢဝ်းမၼ်းယၢဝ်းမႃးယဝ်ႉၵေႃႈ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ႁဝ်းမႃးႁဵတ်းၵၢၼ်တြႃးယူႇၽွင်းယၢမ်းလဵဝ်ၼႆႉ ႁႂ်ႈဝႆႉၼမ်ႉၼပ်ႉၼႃႇၼႃႇဝႃႈ ဢေႃႈ ၵၢၼ်ႁဝ်းႁဵတ်းယူႇၽွင်းယၢမ်းလဵဝ်ၼႆႉ မၼ်းပဵၼ်ဢၼ်တႄႉ ၵၢၼ်တၢင်ႇၸိူဝ်ႉတၢင်ႇလွင်ႈတႄႉ ႁဝ်းၵေႃႈႁဵတ်းမႃးၸေးမႃးၸွတ်ႇယဝ်ႉဝႃႈ ဢၼ်ၼႆႉႁဝ်းမႃးယူႇၵတ်းၵတ်းယဵၼ်ယဵၼ် ၼႆၵႂႃႇႁႃတၢင်းပႅတ်ႈ ၼႆၵႂႃႇႁႃဢပျၢတ်ႈတၢင်းၽိတ်းၽႂ် ပုၼ်ႈတႃႇတူဝ်ၸဝ်ႈၵဝ်ႇ ထုၵ်ႇလီဢဝ်သင်ၵႂႃႇတၢင်းၼႃႈ ထုၵ်ႇလီဝၢၼ်ႇၸိူဝ်ႉဝၢၼ်ႇၽၼ်းဝႆႉမိူဝ်ႈလဵဝ် ပေႃးဢမ်ႇၸႂ်ႈ မၼ်းတေတူၵ်းလႃႈတူၵ်းလုၼ်းၵႂႃႇယဝ်ႉၼႆ ႁဝ်းၵေႃႈဝႆႉၸႂ်ၼမ်ႉၼၵ်းၸိူင်ႉၼႆ လႆႈႁဵတ်းၵၢၼ်ၵႂႃႇ။ ပေႃးပဵၼ်ၼၼ်ၼႆၵေႃႈ မၼ်းၵေႃႈတေပွင်ႇၸႅင်ႈလႅင်းၸႂ်မႃး။ ဢၼ်ၼႆႉၵေႃႈ ႁဝ်းဢဝ်ၺၢၼ်ႇပိင်ႇၺႃႇ ဝူၼ်ႉထတ်းသၢင်တူၺ်းလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ် ဢၼ်ဝူၼ်ႉ ဢၼ်ဝူၼ်ႉ ဢၼ်ႁၼ် ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ် ဢၼတ်ႉတသၽေႃးလႆႈၼႆ။